ၵဵပ်းထွၼ် ၽိုၼ်လိၵ်ႈမၢႆ 36။ ၸႂ်ၵႅၵ်ႉသွင်ဢၼ်။ ၸႂ်ၵႅၵ်ႉမီးသွင်ဢၼ်။ ဢၼ်ၼိုင်ႈၼႆႉ ႁဵတ်းႁႂ်ႈၵူၼ်းႁဝ်း ဢမ်ႇၶႂ်ႈဝူၼ်ႉသင်၊ ထႅင်ႈဢၼ်ၼိုင်ႈတႄႉ ႁဵတ်းႁႂ်ႈပိူၼ်ႈ ၵိုမ်းလိူမ်ႈ ၶူဝ်လဵၼ်ႈ။ ၸႂ်သွင်ဢၼ်ၼၼ်ႉတႄႉ ပဵၼ်ၸႂ်ၶၢၼ်ႉလႄႈ ၸႂ်မဝ်မၢင်ၼၼ်ႉယဝ်ႉ။ ၸႂ်ၶၢၼ်ႉၼႆႉ တႃႇတေလဵပ်ႈႁဵၼ်း တၢင်းႁူႉတၢင်းမေႃ ႁႂ်ႈႁူႉလီလီၼၼ်ႉ မၼ်းတိုၼ်းဢမ်ႇၶႂ်ႈၶၢမ်ႇယၢပ်ႇ။ ပေႃးထူပ်းတၢင်းယၢပ်ႇမႃးၵေႃႈ ၵိုတ်းယိုတ်း ႁူတ်းႁတ်းၵႂႃႇပႅတ်ႈ။ ဝႆႉၸႂ်ဝႃႈ ဢမ်ႇႁူႉမူတ်းၵေႃႈ ဢမ်ႇပဵၼ်သင်ၼႆသေ ႁၢၼ်ႉၸႂ်လူၺ်ႈ လွင်ႈႁူႉဢိတ်းဢွတ်းၼၼ်ႉယဝ်ႉ။ ပေႃးထူပ်းတၢင်းတုၵ်ႉၶမႃးၵေႃႈ ယွၼ်ႉပိူဝ်ႈၵူဝ်လႄႈ ဢမ်ႇသိုပ်ႇႁဵတ်းၼၼ်ႉယဝ်ႉ။ တၢင်းႁူႉၸိူင်ႉႁိုဝ်သေဢမ်ႇဝႃႈ ႁူႉတၵ်ႉၵႃႈ တေလႆႈထူပ်းၺႃး တၢင်းယၢပ်ႇၽိုတ်ႇ ဢိတ်းဢိတ်းဢွတ်းဢွတ်းယူႇ။ ၵူၼ်းမီးၸႂ်ၶၢၼ်ႉၼၼ်ႉ ၵၢၼ်ဢၼ်လႂ်သေဢမ်ႇဝႃႈ ၶဝ်ထၢင်ႇဝႃႈ မၼ်းဢမ်ႇပဵၼ်လႆႈငၢႆႈငၢႆႈၼႆယူႇ။ ၵူၼ်းဢၼ်မီးတၢင်းၶတ်းၸႂ်ၼၼ်ႉတႄႉ ၶဝ်ဝႆႉၸႂ်ဝႃႈ ၵၢၼ်ၼႆႉ ပေႃးႁဵတ်း မၼ်းတေပဵၼ်လႆႈယူႇ။ ဢၼ်ဢမ်ႇပဵၼ်လႆႈၼၼ်ႉ မီးၵမ်ႈဢေႇၵူၺ်းၼႆယဝ်ႉ။ ၵူၼ်းဢၼ်တၢင်းၶတ်းၸႂ်ဢေႇၼၼ်ႉ ၶဝ်ဢဝ်လွင်ႈၶၢၼ်ႉၶဝ် ႁဵတ်းပဵၼ်လွင်ႈတၢင်းမၼ်းသေ ၵႂႃႇထူပ်းတၢင်းယၢပ်ႇၽိုတ်ႇ ဢိတ်းဢွတ်းၵေႃႈ ၶဝ်ထၢင်ႇဝႃႈ ၵၢၼ်ဢၼ်ၼႆႉ တိုၼ်းဢမ်ႇပဵၼ်လႆႈၼႆၵႂႃႇယူႇ။ တၢင်းယၢပ်ႇၽိုတ်ႇ ဢၼ်ၶတ်းၸႂ် လိူဝ်ထႅင်ႈ 1 ၸူဝ်ႈမူင်းသေ ပူၼ်ႉၵႂႃႇၼၼ်ႉ ၶဝ်ထၢင်ႇဝႃႈ မၼ်းယၢပ်ႇလူၼ်ႉ ပူၼ်ႉတီႈၼႅၼ်ႈၼႆယူႇ။ ၶဝ်ၵႂႃႇႁၼ်ထိုင် ၸိူင်ႉၼင်ႇ ဢၼ်ၶဝ်တႄႇထူပ်းမႃး ၵမ်းဢွၼ်တၢင်းသုတ်းၼၼ်ႉသေ ၶီႈယၢၼ်ပႅတ်ႈယဝ်ႉ။ ပေႃးႁဵတ်းႁိုဝ်ႁဵတ်း တေပဵၼ်မႃး၊ ပေႃးယူႇၽၢႆႇလႂ်တူၺ်း တေႁၼ်ၸိူင်ႉႁိုဝ်ၼႆ ၶဝ်ဢမ်ႇဝူၼ်ႉသေ ၶဝ်ၵႂႃႇတူၺ်းတွင်းဢဝ်မၵ်းလဵဝ်ၵူၺ်း။ တႃႇတေယူႇၵူႈၽၢႆႇၵူႈပႃႈသေ တူၺ်းၼၼ်ႉ ၶဝ်ဢမ်ႇဝူၼ်ႉ။ ထႅင်ႈပိူင်ၼိုင်ႈ ၵၢၼ်ဢၼ်လႂ်သေဢမ်ႇဝႃႈ ၶဝ်တိုၼ်းဢမ်ႇႁဵတ်းႁႂ်ႈမၼ်းယဝ်ႉတူဝ်ႈၵႂႃႇ။ ၵွပ်ႈၼႆ ၵၢၼ်ဢၼ်လႂ်သေဢမ်ႇဝႃႈ တၢင်းယၢပ်ႇၽိုတ်ႇ ဢၼ်ၸဝ်ႈၵဝ်ႇထူပ်းၺႃး ၵမ်းဢွၼ်တၢင်းသုတ်းၼၼ်ႉ တိုၼ်းယႃႇပေၸႂ်လူႉ၊ တေလႆႈဝႆႉၸႂ်ၼိမ်ၼိမ် ဝႆႉၸႂ်ႁတ်းႁတ်းသေ တေႃႇသူႈၵႂႃႇယူႇ။ တေလႆႈၶတ်းၸႂ် ႁႂ်ႈႁူႉထိုင်ပိုၼ်ႉထၢၼ်မၼ်းၵႂႃႇယူႇ။ ၵူၼ်းၸႂ်မဝ်မၢင်ၶဝ်ၼၼ်ႉတႄႉ တိုၼ်းတေၵၢၼ်ၼမ်ယူႇတႃႇသေႇ။ ၵူၺ်းၵႃႈ ၵၢၼ်ဢၼ်လႂ်ၵေႃႈ တေႃႇဢမ်ႇယဝ်ႉဢမ်ႇတူဝ်ႈ။ ၵူၼ်းဝႆႉၸႂ်မဝ်မၢင်ၼၼ်ႉ ၵၢၼ်လူင်ၵေႃႈ ၼႂ်းၸႂ်ၶဝ်ၼၼ်ႉ ထၢင်ႇဝႃႈ ပဵၼ်ၵၢၼ်ဢွၼ်ႇၵၢၼ်ဢီႈၼႆသေ ၵၢၼ်ဢွၼ်ႇၵၢၼ်ဢီႈၼၼ်ႉ သမ်ႉၵႆႉလႄႇသုမ်းၶၢဝ်းယၢမ်းၵႂႃႇၸွမ်းယဝ်ႉ။ ၸဝ်ႈၵဝ်ႇ တေမူတ်းၶၢဝ်းယၢမ်းၸွမ်းလွင်ႈလႂ်၊ တေမူတ်းၶၢဝ်းယၢမ်းၸွမ်းတၢင်းၶၢၼ်ႉႁႃႉ၊ တေမူတ်းၶၢဝ်းယၢမ်းၸွမ်း ၵၢၼ်ဢွၼ်ႇၵၢၼ်ဢီႈႁႃႉ၊ ဢမ်ႇၼၼ် တေမူတ်းၶၢဝ်းယၢမ်းၸွမ်း တၢင်းၶတ်းၸႂ် တႃႇႁႂ်ႈၽဝၸဝ်ႈၵဝ်ႇ ၶိုၼ်ႈယႂ်ႇၼၼ်ႉႁႃႉ။ လၢႆးလူလိၵ်ႈ။ မိူဝ်ႈလူလိၵ်ႈၼၼ်ႉ လိူၵ်ႈလူလိၵ်ႈ ဢၼ်မီးၽွၼ်းလီ ဢၼ်ၶဝ်ႈတၢင်းတိုဝ်းၼၼ်ႉတႃႉ။ ပေႃးလဵပ်ႈႁဵၼ်းၼႃႈၵၢၼ်ၼိုင်ႈလွင်ႈၸိုင် ၶတ်းၸႂ်လဵပ်ႈႁဵၼ်း ႁႂ်ႈၽႅဝ်ထိုင်ပိုၼ်ႉထၢၼ်မၼ်းတႃႉ။ ယႃႇပေၵႂႃႇ လုပ်ႈလိပ်ႈလုပ်ႈလၢပ်ႈသေ လဵပ်ႈႁဵၼ်း။ မိူဝ်ႈလၢတ်ႈၵႂၢမ်း ပေႃးလၢတ်ႈၵႂၢမ်းတေႃႇ ဢူၺ်းၵေႃႉဢူၺ်းသႄႈၵေႃႈ လိူၵ်ႈဢဝ်ၶေႃႈၵႂၢမ်း ဢၼ်မီးတၢင်းတိုဝ်းသေ လၢတ်ႈတႃႉ။ လၢတ်ႈႁႂ်ႈၵူၼ်းတင်းၼမ်ၶဝ်ႈၸႂ်တႃႉ။ လၢတ်ႈလွင်ႈပိုၼ်း လွင်ႈလိၵ်ႈလၢႆး လွင်ႈဝၢၼ်ႈမိူင်း လွင်ႈၾိင်ႈထုင်းၸိူဝ်းၼႆႉ မီးၼမ်ႉတွၼ်းသေ ဢၼ်လၢတ်ႈၶိူဝ်းဢပုမ်ႇ ၶူဝ်းၼုင်ႈၶူဝ်းဝႆၸိူဝ်းၼၼ်ႉယူႇ။ ၶေႃႈထၢမ်။ တႃႇတေထၢမ်ၶေႃႈထၢမ်တီႈပိူၼ်ႈၼၼ်ႉ ယႃႇပေၵူဝ် ယႃႇပေဢၢႆသေပွၵ်ႈ။ ၶေႃႈထၢမ်ၸဝ်ႈၵဝ်ႇၼၼ်ႉ လူဝ်ႇလႆႈပဵၼ်ၶေႃႈထၢမ် ဢၼ်မီးတၢင်းႁူႉၼမ် တၢင်းႁၼ်ၵႂၢင်ႈၼၼ်ႉယူႇ။ ၶေႃႈထၢမ်ၸဝ်ႈၵဝ်ႇၼၼ်ႉ သင်ဝႃႈၸဝ်ႈၵဝ်ႇ မေႃသိူဝ်ႇပိုၼ်ႉၵႂၢမ်းသေ ထၢမ်ပိူၼ်ႈၼႆၸိုင် ၽႂ်ၵေႃႈ တေဢမ်ႇဝႃႈ ၶေႃႈထၢမ်ၸဝ်ႈၵဝ်ႇၼၼ်ႉလိူင်ႈ။ ၵူၺ်းၵႃႈ မိူဝ်ႈထၢမ်ၼၼ်ႉ ၵႂၢမ်းၸဝ်ႈၵဝ်ႇ တူဝ်ၸဝ်ႈၵဝ်ႇ လူဝ်ႇလႆႈယဵၼ်ငႄႈယူႇ။ ႁၢင်ႈၽၢင်။ ၵူၼ်းဢၼ်လၵ်ႉဢဝ်မႃႉၼႂ်းၶွၵ်ႈဢွၵ်ႇၵႂႃႇၼၼ်ႉ တေလႆႈဝႃႈ မၼ်းၵျႃႉလိူဝ်သေ ၵူၼ်းဢၼ်ငွၵ်ႈငိူၼ်ႉ လွမ်တူၺ်းၶွၵ်ႈမႃႉၼၼ်ႉၼႆယူႇ။ ၶေႃႈၵႂၢမ်းတီႈၼိူဝ်ၼႆႉ ဢၢပ်ႈလိူင်ႈဝႆႉသေတႃႉ ပဵၼ်ၶေႃႈၵႂၢမ်းဢၼ်မၢၼ်ႇမႅၼ်ႈတႄႉတႄႉ။ ၵူၼ်းဢၼ်လၵ်ႉမႃႉၵႂႃႇၼၼ်ႉ ပိူၼ်ႈဢမ်ႇႁၼ်ႁၢင်ႈၽၢင်မၼ်းလူး။ ၵူၼ်းဢၼ်တိုၵ်ႉငွၵ်ႈငိူၼ်ႉငွၵ်ႈငိူၼ်ႉယူႇၼၼ်ႉတႄႉ ပိူၼ်ႈႁၼ်ႁၢင်ႈၽၢင်မၼ်း လွင်ႈဝႃႈမၼ်းၶႂ်ႈလၵ်ႉမႃႉၼႆယဝ်ႉ။ တီႈၼႆႈ ၶႂ်ႈလၢတ်ႈလူၺ်ႈ လွင်ႈႁၢင်ႈၽၢင်တူင်ႉၼိုင်ၵႂႃႇၼၼ်ႉ။ မိူဝ်ႈလၢတ်ႈၵႂၢမ်းၼၼ်ႉ လွင်ႈႁၢင်ႈၽၢင်တူင်ႉၼိုင်ၸဝ်ႈၵဝ်ႇၼၼ်ႉ ပဵၼ်ဢၼ်လွမ်လွင်ႈတႄႉတႄႉ။ ၸဝ်ႈၵဝ်ႇတေဝႆႉႁၢင်ႈၽၢင် ယုမ်ႇတူဝ်ၸဝ်ႈၵဝ်ႇသေ လၢတ်ႈႁႃႉ၊ ဢမ်ႇၼၼ် တေဝႆႉႁၢင်ႈၽၢင် ၵိုမ်းလိူမ်ႈပိူၼ်ႈသေ လၢတ်ႈႁႃႉ။ ဢမ်ႇၼၼ် တေဝႆႉႁၢင်ႈၽၢင် ၶႆႈၶူဝ်သေ လၢတ်ႈႁႃႉ။ လၢႆးဝႆႉႁၢင်ႈၽၢင် လၢတ်ႈၵႂၢမ်း မီးၵူႈပိူင်ပိူင်လႄႈ ၶၢဝ်းယၢမ်းလႂ် တီႈလႂ် တေလႆႈလၢတ်ႈၵႂၢမ်းၸိူင်ႉႁိုဝ် ႁၢင်ႈၽၢင်ၸိူင်ႉႁိုဝ်ၼႆ လူဝ်ႇလႆႈႁူႉဝႆႉလီလီယူႇ။ ၵူၼ်းဢၼ်မီးၺၢၼ်ႇပိင်ႇၺႃႇၼၼ်ႉ ၶဝ်မေႃလၢတ်ႈၵႂႃႇ ယဵၼ်ယဵၼ်ငႄႉငႄႉ ပႃးၸႂ်ပႃးၶေႃး ႁဵတ်းႁႂ်ႈပိူၼ်ႈႁၢၼ်ႉၸႂ်ၵႂႃႇသေတႃႉ ၵူၼ်းဢၼ်ဢမ်ႇႁူဝ်ဢမ်ႇႁၢင်ၼၼ်ႉတႄႉ ပေႃးမၼ်းမႃးဝႆႉၼႃႈတႃၶဵင်ႈတိင်းတိင်း ဝႆႉသဵင်လူင် သဵင်ၶႅင်လူင်သေ လၢတ်ႈၸႃပေႃးၼႆၸိုင် ပိူၼ်ႈတေတူၵ်းၸႂ်လႆတိုၼ်ႇၵႂႃႇယူႇယဝ်ႉ။ ၵဵပ်းထွၼ် ၽိုၼ်လိၵ်ႈမၢႆ 37။ မိူဝ်ႈၽိုၵ်းၵႂၢမ်းပိူၼ်ႈ ၵူၼ်းၵေႃႉဢၼ်ဢမ်ႇမေႃၽႃႇသႃႇၵႂၢမ်းလၢတ်ႈပိူၼ်ႈလီလီၼၼ်ႉ မၼ်းတိုၼ်းတေတူၵ်းသုမ်းဝႆႉၽၢႆႇၼိုင်ႈပႃႈၼိုင်ႈယူႇ။ လိူဝ်သေၼႆႉ ဢမ်ႇၵႃး လွင်ႈတႅမ်ႈမၢႆလႄႈသင် လွင်ႈလၢတ်ႈၸႃလႄႈသင် ပိၵ်ႉသမ်ႉ ၸႂ်ၶႂ်ႈပဵၼ်သေတႃႉ တူဝ်ဢမ်ႇၸွမ်းလႆႈ ယွၼ်ႉပိူဝ်ႈဢမ်ႇမေႃၽႃႇသႃႇၵႂၢမ်းလၢတ်ႈပိူၼ်ႈလီလီလႄႈ တႃႇတေ ပိုၼ်ၼႄၵၢင်ၸႂ် ပိုတ်ႇၼႄၵၢင်ၸႂ် ပၢႆးဝူၼ်ႉၸဝ်ႈၵဝ်ႇၼၼ်ႉၵေႃႈ တေႃႇတေဢမ်ႇပိုတ်ႇပၢင်ႇ။ ၽွင်းမိူဝ်ႈၽိုၵ်းလၢတ်ႈၽႃႇသႃႇၶေႃႈၵႂၢမ်းပိူၼ်ႈၼၼ်ႉ ယႃႇပေလၢတ်ႈၵႂၢမ်းတၢင်ႇမဵဝ်း မီးသုၼ်ႇလၢတ်ႈၼင်ႇႁိုဝ်ၵေႃႈ လၢတ်ႈၵႂၢမ်းဢၼ်ၸဝ်ႈၵဝ်ႇတိုၵ်ႉၽိုၵ်းႁဵၼ်းၼၼ်ႉၵူၺ်းတႃႉ။ လၢႆးၼႆႉပဵၼ်ၶူးလၢႆး တႃႇတေၸူဝ်းမေႃၽႃႇသႃႇၵႂၢမ်းလၢတ်ႈပိူၼ်ႈယဝ်ႉ။ မိူဝ်ႈႁဵတ်းၵေႃႉၵၼ် ၽွင်းမိူဝ်ႈယူႇသဝ်းၸွမ်းဢူၺ်းၵေႃႉသေ ႁဵတ်းႁႂ်ႈဢူၺ်းၵေႃႉၸဝ်ႈၵဝ်ႇႁၢၼ်ႉၸႂ်ၼၼ်ႉ ပဵၼ်လၢႆးႁဵတ်းႁႂ်ႈတူဝ်ၸဝ်ႈၵဝ်ႇႁၢၼ်ႉၸႂ်ပိူင်ၼိုင်ႈယဝ်ႉ။ ပုၼ်ႈတႃႇတေႁဵတ်းႁႂ်ႈဢူၺ်းၵေႃႉၸဝ်ႈၵဝ်ႇသိူဝ်းၸႂ်ႁၢၼ်ႉၸႂ်ၼၼ်ႉ ငဝ်ႈႁၢၵ်ႈမၼ်းပဵၼ်ၺၢၼ်ႇတၢင်းႁူႉၸဝ်ႈၵဝ်ႇယဝ်ႉ။ ၵူၺ်းၵႃႈ ပေႃးဢမ်ႇပႃးလွင်ႈယဵၼ်ႇငႄႈၵေႃႈ တေႃႈဢမ်ႇပဵၼ်ၵၢၼ်ၼင်ႇၵဝ်ႇ။ ၼၢင်းယိင်းဢၼ်ဝႃႈၼၼ်ႉ ၶဝ်ပဵၼ်လုၵ်ႈဢွၼ်ႇလူင်ၵူၺ်း။ တမ်ႈတီႈၶဝ်ၼႆႉ ၵႆႉၸၢင်ႈမီးၵႂၢမ်းလၢတ်ႈၶႃႉၶၢႆပိူၼ်ႈ ဢၼ်ၸၢင်ႈႁဵတ်းႁႂ်ႈတၢင်းၶၢၼ်ႉႁၢႆၼၼ်ႉယူႇ။ မၢင်ပွၵ်ႈမၢင်လႂ် သမ်ႉၵွႆၸၢင်ႈမီးၺၢၼ်ႇၽႆးၽၢႆယဝ်ႉ။ ၵူၺ်းၵႃႈ ၼၢင်းယိင်းၵေႃႉဢၼ်ၸႂ်မၼ်ႈၵႅၼ်ႇ မီးၺၢၼ်ႇဝူၼ်ႉလိုၵ်ႉသေ ႁဵတ်းၸွမ်းၼင်ႇပၢႆးဝူၼ်ႉၶဝ်ၼၼ်ႉ ပေႃႈပေႃႈဢမ်ႇပႆႇတွၼ်ႉယၢမ်ႈႁၼ်။ ၵွပ်ႈပိူဝ်ႈဝႃႈ ၼၢင်းယိင်းၼႆႉ ၶဝ်ၵူၺ်းၵုမ်ႇၸႂ်လမ် ၸႂ်ပွတ်း ၸႂ်ၶွတ်ႇယူႇၵူၺ်းလႄႈ ၼႃႈၵၢၼ်တၢၼ်ႇတၢၼ်ႇမၼ်းၵူၺ်းၵေႃႈ ၶဝ်ၼၢင်းဢမ်ႇမေႃတႅပ်းတတ်းမၢၼ်ႇမႅၼ်ႈ။ ပေႃးဝႃႈတၢင်းႁၢင်ႈလီၶဝ်ယုပ်ႈယွမ်းမႃး ဢႃႇယုၶဝ်ထဝ်ႈၵႄႇမႃး ၺၢၼ်ႇၶဝ်တိုၼ်ႈမႃးၼႆၸိုင် လွင်ႈလဵၵ်ႉလွင်ႈၼွႆႉဢွၼ်ႇၵေႃႈ ၶဝ်တေႃႈမေႃၸႂ်လမ်တေႃႇပိူၼ်ႈယဝ်ႉ။ ၵူၼ်းၸၢႆးၵေႃႉဢၼ်မီးၺၢၼ်ႇတၢင်းႁူႉၼၼ်ႉတႄႉ ၶဝ်တေဝႆႉၸႂ်ဝႃႈ ၼၢင်းယိင်းၼႆႉ မိူၼ်လုၵ်ႈဢွၼ်ႇလူၼ်ႉၼႆသေ ၵပ်းသိုပ်ႇတိတ်းတေႃႇၵႂႃႇယူႇ။ မိူဝ်ႈၵပ်းသိုပ်ႇတိတ်းတေႃႇၼၢင်းယိင်းၼၼ်ႉ လူဝ်ႇလႆႈမေႃလၢတ်ႈၵႂၢမ်းယွင်ႈယေႃးၶဝ်ယဝ်ႉ။ ၵူၺ်းၵႃႈ ၼႃႈၵၢၼ်ယႂ်ႇၶိုၵ်ႉလူင် ဢၼ်လူဝ်ႇလႆႈထိမ်ႇဝႆႉ သိူင်ႇသိမ်းဝႆႉၼၼ်ႉ ယႃႇပေလၢတ်ႈၶဝ်။ တေဢမ်ႇလႆႈယုမ်ႇၶဝ်တင်းပိုၵ်း။ ၵူၺ်းၵႃႈ ၼင်ႇႁိုဝ်ၶဝ်တေထၢင်ႇဝႃႈ ႁဝ်းယုမ်ႇၶဝ် ဢိင်ပိုင်ႈၶဝ်ၼၼ်ႉ တေလႆႈႁဵတ်းၵႅင်ႈၼႄႁၢင်ႈၽၢင်ယုမ်ႇယမ်ၼိူဝ်ၶဝ်ယူႇ။ ဢၼ်ၵူၼ်းၸၢႆးယုမ်ႇၶဝ် ပိုင်ႈဢိင်ၶဝ်ၼၼ်ႉ ၼၢင်းယိင်းၼႆႉ ၶဝ်ဢဝ်ၵုင်ႇမုၼ်လိူဝ်သေပိူၼ်ႈယဝ်ႉ။ ၵူၼ်းၸၢႆးၼႆႉ ယွၼ်ႉပိူဝ်ႈဢမ်ႇပေႃးဢဝ်ၼၢင်းယိင်းဝႆႉၼၵ်းၼႃလႄႈ ၵေႃႉဢၼ်ႁဵတ်းၵႅင်ႈဝႆႉၼမ်ႉၼၵ်းၼိူဝ်ၶဝ်ၼၼ်ႉ ၶဝ်တိုၼ်းဢဝ်ႁဵတ်းတီႈၵိူဝ်းလီယႂ်ႇလူင်ၶဝ်ယူႇ။ တီႈၼႆႈ ပေႃႈပေႃႈဝႃႈ တေလႆႈႁဵတ်းၵႅင်ႈဢုပ်ႇၵုမ်ၶဝ် ယုမ်ႇယမ်ၶဝ်ၼႆၵူၺ်းၼႃႇ ၼႆၵူၺ်းၼႃႇ။ ၵူၺ်းၵႃႈ ၵူၼ်းၸၢႆးဢၼ်ထၢတ်ႈၸႂ်ဢူၼ်ႈၼၼ်ႉတႄႉ ၶဝ်ၵႆႉၵႂႃႇဢုပ်ႇၵုမ်တႄႉ ယုမ်ႇယမ်တႄႉယဝ်ႉ။ ၵူၼ်းၸၢႆးဢမ်ႇမီးၺၢၼ်ႇတၢင်းႁူႉၼၼ်ႉတႄႉ ၶဝ်တေႁဵတ်းၵႅင်ႈဢုပ်ႇၵုမ်ယုမ်ႇယမ်ၵူၺ်း။ လွင်ႈလၢတ်ႈယွင်ႈယေႃးၼၢင်းယိင်းဢၼ်ဝႃႈၼၼ်ႉ ၼမ်တၢၼ်ႇလႂ်ၵေႃႈ ၶဝ်ဢမ်ႇၶၢၼ်ႉထွမ်ႇ၊ ဢႄတၢၼ်ႇလႂ်ၵေႃႈ ၶဝ်ဢမ်ႇၶၢၼ်ႉငိၼ်း၊ ၶဝ်တိုၼ်းထုၵ်ႇၸႂ်ၶဝ်တႃႇသေႇယဝ်ႉ။ ပေႃးလၢတ်ႈယွင်ႈၼမ် ၶဝ်တေဢဝ်ၸႂ်လေႃးၽသေႁပ်ႉဢဝ်၊ ပေႃးလၢတ်ႈယွင်ႈဢႄ ၶဝ်တေၶွပ်ႈၸႂ်သေႁပ်ႉဢဝ်ယူႇ။ တႃႇတေယွင်ႈၼၢင်းယိင်းဢၼ်ဝႃႈၼၼ်ႉ ၶူးလၢႆးလၢတ်ႈယွင်ႈယေႃးၶဝ်မီးတင်းၼမ်ယူႇ၊ တႄႇဢဝ်လွင်ႈၶဝ်ၼၢင်းမီးၺၢၼ်ႇဢိၵ်ႇလူၺ်ႈ တႅပ်းဝီးဢၼ်ၶဝ်ယိပ်းၼၼ်ႉ ႁၢင်ႈလီၸိူဝ်းၼၼ်ႉ ပဵၼ်ဢၼ်လီလၢတ်ႈယွင်ႈယေႃးလွၼ်ႉလွၼ်ႉယူႇ။ လွင်ႈလၢတ်ႈယွင်ႈယေႃးၼၢင်းယိင်းၼႆႉ ပဵၼ်ၶူးလၢႆးတႃႇတေဢမ်ႇသၢၼ်ၶတ်းၶဝ်ၼၼ်ႉယဝ်ႉ။ ၼၢင်းယိင်းဢၼ်ႁၢင်ႈၸႃႉၼၼ်ႉ ပေႃးၵႂႃႇယွင်ႈယေႃးတၢင်းၵတ်ႉၶႅၼ်ႇၶဝ်ၼႆ ၶဝ်လႆႈၸႂ်လိူဝ်သေပိူၼ်ႈ။ ၼၢင်းယိင်းဢၼ်ႁၢင်ႈလီတၢၼ်ႇတၢၼ်ႇၼၼ်ႉ ပေႃးၵႂႃႇယွင်ႈယေႃးတၢင်းႁၢင်ႈလီၶဝ်ၼႆ ၶဝ်လႆႈၸႂ်လိူဝ်သေပိူၼ်ႈယဝ်ႉ။ ၵွပ်ႈၼႆ ၼၢင်းယိင်းဢၼ်ဢမ်ႇပေႃး ႁၢင်ႈၸႃႉၼၼ်ႉ ၶဝ်တိုၼ်းထၢင်ႇဝႃႈ ၶဝ်ႁၢင်ႈလီယူႇၼႆယဝ်ႉ။ ၵူၺ်းၵႃႈ ၸိူဝ်းၸႃႉဢမ်ႇပေႃးႁၢင်ႈလီၼၼ်ႉ ၽႂ်ၵေႃႈ ဢမ်ႇလႃႈလီလၢတ်ႈယွင်ႈ တၢင်းႁၢင်ႈလီၶဝ်လႄႈ သင်ဝႃႈ ၸဝ်ႈၵဝ်ႇၵႂႃႇလၢတ်ႈယွင်ႈ လွင်ႈတၢင်းႁၢင်ႈလီၼႆ ၶဝ်တိုၼ်းၶွပ်ႈၸႂ် တိူဝ်းတွၼ်းသေ ႁၢၼ်ႉၸႂ်ၵေႃႉလၢတ်ႈၼၼ်ႉတႄႉတႄႉယဝ်ႉ။ ၵူၺ်းၵႃႈ ၼၢင်းယိင်းဢၼ်ႁၢင်ႈလီတႄႉတႄႉ ဢၼ်ၶဝ်ၼၢင်းၵေႃႈ ႁူႉဝႃႈ ၶဝ်ႁၢင်ႈလီတႄႉၼႆၼၼ်ႉ သင်ဝႃႈ မႂ်းၵႂႃႇယွင်ႈ ၼၢင်းယိင်းၸိူင်ႉၼင်ႇၼႆၼႆၸိုင် ၶဝ်တေႃႇတႄႉ တေၶွပ်ႈၸႂ်မႂ်းၵူၺ်း။ သင်ဝႃႈ မႂ်းၵႂႃႇယွင်ႈ လွင်ႈၺၢၼ်ႇၶဝ်လီ လွင်ႈၶဝ်ၼၢင်းလၵ်းလႅမ် ႁူႉၶေႃႈၼႆၸိုင် တိူဝ်ႉၼဵၼ် တိူဝ်ႉဢဵၼ်မၼ်းၼၢင်းၵမ်းလဵဝ်ယဝ်ႉ။ ၵူၼ်းၸၢႆးၼိုင်ႈၵေႃႉ တႃႇတေသိုပ်ႇယူႇသဝ်းၵႂႃႇ ၼႂ်းလေႃးၵႃႉလူင်ၼႆႉ လူဝ်ႇလႆႈႁတ်းႁၢၼ် ယဵၼ်ငႄႈ၊ လူဝ်ႇလႆႈဝႆႉၼၵ်း ၼိူဝ်ၼၢင်းယိင်းယဝ်ႉ။ ပေႃးဝႆႉၼမ်ႉၼၵ်းၼိူဝ်ၶဝ်ၼႆ ၶဝ်ၸင်ႇတေႁၢၼ်ႉၸႂ်ယဝ်ႉ။ ယွၼ်ႉပိူဝ်ႈ တၢင်းယုပ်ႈယွမ်းၵူၼ်းၸၢႆးလႄႈ တမ်ႈတီႈၼႂ်းႁေႃလႄႈသင် တမ်ႈတီႈၵူႈတီႈတီႈလႄႈသင် ၼၢင်းယိင်းၶဝ်ၼႆႉ ၵမ်ႈပႃႈၼမ် မီးဢေႃးၸႃႇဝႆႉယူႇ။ ပုၼ်ႈတႃႇႁူဝ်သိုၵ်းၶဝ် ၶုၼ်ၽွင်းမိူင်းၶဝ်ၼၼ်ႉ ၶဝ်ၼၢင်းယင်း ၵမ်ၸိူၵ်ႈလႆႈၵွၼ်ႇယဝ်ႉ။ ၵမ်လႆႈတၢၼ်ႇႁိုဝ်ၼႆ တႃႇတေႁႂ်ႈၼႃႈၵၢၼ်ၶဝ်ယိုတ်းၵိုတ်း လူႉလႅဝ်တၢႆၸိူဝ်းၼၼ်ႉၵေႃႈ ၶဝ်ၼၢင်းပွင်ပဵၼ်လႆႈလူးၵွၼ်ႇ။ ၵွပ်ႈၼႆ တိုၼ်းလူဝ်ႇလႆႈတိတ်းတေႃႇၵပ်းသိုပ်ႇၸမ်ၼၢင်းယိင်းၶဝ်၊ လူဝ်ႇလႆႈႁဵတ်းပၼ်ႁႂ်ႈၶဝ်ႁၢၼ်ႉၸႂ်၊ လူဝ်ႇလႆႈမေႃလၢတ်ႈယွင်ႈၶဝ်ယူႇ။ လွင်ႈထၢင်ႇလဵၵ်ႉၶဝ်ၼၼ်ႉ တိုၼ်းယႃႇပေၼႄႁၢင်ႈၽၢင်မၼ်းလႃးလႃး။ ပေႃးၶဝ်ႁူႉဝႃႈ မႂ်းထၢင်ႇလဵၵ်ႉၶဝ်ၼႆၸိုင် ၶဝ်တိုၼ်းဢမ်ႇဝၢင်းၶႂၢင်းပၼ်မႂ်းလႆႈသေပွၵ်ႈ။ လွင်ႈၼင်ႇၼႆၼႆႉ ၵူၼ်းၸၢႆးၵေႃႈ တေႃႇမိူၼ်ၵၼ်ယဝ်ႉ။ လွင်ႈဢမ်ႇၸွမ်းတြႃးၼၼ်ႉ ၸၢင်ႈမေႃဝႆႉၸႂ် ပွႆႇဝၢင်းၶႂၢင်းပၼ်ၵၼ်ယူႇ။ ၵူၺ်းၵႃႈ လွင်ႈလူလၢႆၵၼ်ၼၼ်ႉတႄႉ ဢမ်ႇသူႈလႃႈလီ ပွႆႇဝၢင်းၶႂၢင်းပၼ်ၵၼ်လႆႈ။ ၵူၼ်းၵူႈၵေႃႉၵေႃႉၼႆႉ ဢမ်ႇမီးယိူင်းဢၢၼ်းယႂ်ႇလူင် ၵူႈၵေႃႉၵေႃႉၼင်ႇၵွၼ်ႇ။ ၵူၼ်းၵူႈၵေႃႉၵေႃႉၼႆႉ ဢမ်ႇမီးလေႃးၽႃႉယႂ်ႇ ၵူႈၵေႃႉၼင်ႇၵဝ်ႇ။ ၵူၺ်းၵႃႈ ၵူၼ်းၵူႈၵေႃႉၵေႃႉၼႆႉ တိုၼ်းမီးမႃႇၼႃႉယူႇၵူႈၵေႃႉ။ ၵွပ်ႈၼႆ ပေႃးၵႂႃႇထၢင်ႇလဵၵ်ႉမၼ်းၼႆ ႁူႉတႃႇၵႃႈ မၼ်းတိုၼ်းတိူဝ်ႉၸႂ်လႄႈ ယႃႇပေၵႂႃႇၼႄႁၢင်ႈၽၢင်ထၢင်ႇလဵၵ်ႉပိူၼ်ႈလႃးလႃး။ ပေႃးမေႃယူႇၵႂႃႇၼင်ႇၼႆၸိုင် ၽူႈၶဵၼ်ၵေႃႈ တေဢႄႇယူႇ။ ပိူင်လူင်မၼ်း ၵူၼ်းၸၢႆးဢၼ်ဝႃႈၼႆႉ ဢမ်ႇၶႂ်ႈႁႂ်ႈပိူၼ်ႈႁူႉတၢင်းယုပ်ႈယွမ်းၶဝ်။ သင်ဝႃႈ မႂ်းၵႂႃႇၼႄႁၢင်ႈၽၢင်ထၢင်ႇလဵၵ်ႉၶဝ် လိူင်ႈတေႃႇၶဝ်ၼႆၸိုင် ၶဝ်တေၽိတ်းၸႂ်လိူဝ်သေ မႂ်းၵႂႃႇၼႄးၶဝ်ပဵၼ်ၵူၼ်းႁၢႆႉၼႆလူးၵွၼ်ႇ။ ယႃႇသႄႉတၢင်းယုပ်ႈယွမ်းပိူၼ်ႈ။ ယွၼ်ႉပိူဝ်ႈၶႂ်ႈႁႂ်ႈဢူၺ်းၵေႃႉၸဝ်ႈၵဝ်ႇ ၶဝ်ႈၸႂ်လႄႈသင်၊ ယွၼ်ႉပိူဝ်ႈၶႂ်ႈၼႄၼမ်ႉၵတ်ႉၸဝ်ႈၵဝ်ႇလႄႈသင် ၵူၼ်းၼုမ်ႇၼႆႉ ၵႆႉၶႃႈၵႆႉလၢတ်ႈ တၢင်းယုပ်ႈယွမ်းပိူၼ်ႈ ၼႄပၼ်တႆးၵေႃႉၸဝ်ႈၵဝ်ႇယဝ်ႉ။ ၽွင်းတိုၵ်ႉလၢတ်ႈၼၼ်ႉ တေပဵၼ်လွင်ႈၶႆႈၶူဝ်ႁူၼ်ႉၼူဝ်ယူႇသေတႃႉ မၼ်းမိူၼ်ၼင်ႇၸဝ်ႈၵဝ်ႇလဵင်ႉဝႆႉၽူႈၶဵၼ်ၼၼ်ႉယဝ်ႉ။ တႆးၵေႃႉၸဝ်ႈၵဝ်ႇ ၸိူဝ်းဢၼ်ႁူၼ်ႉၶူဝ်ၸွမ်းၸဝ်ႈၵဝ်ႇၼၼ်ႉၵေႃႈ ၶဝ်တေဝူၼ်ႉၵႂႃႇဝူၼ်ႉၶိုၼ်း တေမီးၸႂ်ယုပ်ႈၼဵတ်းမႃးသေ တေဢမ်ႇႁတ်းႁဵတ်းၵေႃႉၸဝ်ႈၵဝ်ႇ တေၸင်းၸဝ်ႈၵဝ်ႇၶိုၼ်းၵူၺ်း။ လွင်ႈဢၼ်သႄႉၼႄးတၢင်းယုပ်ႈယွမ်းပိူၼ်ႈၼၼ်ႉ မၼ်းတိုၼ်းဢမ်ႇၸႂ်ႈလွင်ႈလီ။ ၵူၼ်းၵေႃႉဢၼ်မီးၼမ်ႉၸႂ်ထၢတ်ႈၸႂ်သုင်ၼၼ်ႉ တႃႇတေဢဝ်ဢွၵ်ႇမွၵ်ႇၼႄတၢင်းယုပ်ႈယွမ်းပိူၼ်ႈၼၼ်ႉ ၶဝ်တေဢမ်ႇႁဵတ်း။ ၶဝ်ၵူၺ်းတေၸွႆႈထႅမ်သိူင်ႇသိမ်းပၼ်ၵူၺ်း။ သင်ဝႃႈၸဝ်ႈၵဝ်ႇမီးၺၢၼ်ႇမေႃလၢတ်ႈႁႂ်ႈပိူၼ်ႈယုမ်ႉၶူဝ်ၼႆၸိုင် တၢင်းလၢတ်ႈဢၼ်ႁဵတ်းႁႂ်ႈပိူၼ်ႈၶႂ်ႈၶူဝ်ၼၼ်ႉ ယႃႇပေႁႂ်ႈၵႂႃႇတုမ်ႉတိူဝ်ႉပိူၼ်ႈ၊ လၢတ်ႈပၼ်ပိူၼ်ႈႁႂ်ႈပဵၼ်လွင်ႈသိူဝ်းၵျေႃႇၵူၺ်းတႃႉ။ လႅတ်ႇ။ သင်ဝႃႈပဵၼ်လႅတ်ႇၸိုင် ယႃႇပေပဵၼ်လႅတ်ႇမႆႈ၊ ႁႂ်ႈပဵၼ်လႅတ်ႇဢၼ်ပၼ်သၢႆလႅင်းတီႈၼိူဝ်ၶူင်းၵၢင်တႃႉ။ ၵဵပ်းထွၼ် ၽိုၼ်လိၵ်ႈမၢႆ 38။ ပေႃးဝႃႈၵူၼ်းၶွၼ်ႈၵၼ်ၼမ်မႃးၸိုင် ၵူၼ်းဢၼ်ဝႃႈၼႆႉ ပေႃးၶွၼ်ႈၵၼ်ၼမ်မႃး ပဵၼ်မူႇပဵၼ်ၸုမ်းမႃးၼႆၸိုင် ထၢတ်ႈၸႂ်ၶိုၼ်ႈမႃးၵမ်းလဵဝ်သေ လွင်ႈလီလႄႈသင် လွင်ႈဢမ်ႇလီလႄႈသင် ၸၢင်ႈႁဵတ်းပဵၼ်ၵႂႃႇငၢႆႈငၢႆႈယူႇ။ ၵမ်ႈပႃႈၼမ်တႄႉ ၸၢင်ႈႁဵတ်းပဵၼ်လွင်ႈဢမ်ႇလီၵူၺ်း။ ၵူၼ်းႁဝ်းၼႆႉ ပေႃးယူႇဝႆႉၵေႃႉလဵဝ်ၼႆၸိုင် ပဵၼ်ၵူၼ်းၵတ်းၵူၼ်းယဵၼ်ယူႇသေတႃႉ ပေႃးၶွၼ်ႈၵၼ်ၼမ်မႃးၼႆ ယဵၼ်းပဵၼ်ၵူၼ်းဢူၼ်ဢၢၼ်မေႃးမႄးၵႂႃႇၵမ်းလဵဝ်သေ ၶဝ်တိုၼ်းတူဝ်ႈတၼ်းဝႆႉ ပုၼ်ႈတႃႇဢၼ်ၽူႈဢွၼ်ႁူဝ်ၶဝ် တေၸီႉသင်ႇၼၼ်ႉယူႇ။ ပိၵ်ႉသမ်ႉဝႃႈ ၽူႈဢွၼ်ႁူဝ်ၶဝ် ဢမ်ႇၸီႉသင်ႇသေတႃႉ ၶဝ်မၢင်မဵင်ၵႂႃႇႁင်းၵူၺ်းၶဝ်ယူႇယဝ်ႉ။ ၵွပ်ႈၼႆ ၽူႈဢွၼ်ႁူဝ် ဢၼ်မေႃလၢတ်ႈၵႂၢမ်းသူၼ်းတုမ် ၵတ်ႉၶႅၼ်ႇၼၼ်ႉ ပေႃးဢမ်ႇမီးလွင်ႈတၢင်းတႄႉတႄႉၸိုင် ဢမ်ႇထုၵ်ႇလီ ႁွင်ႉပၢင်ၸုတုမ်ၵူၼ်းၼမ်။ ပေႃးဢမ်ႇမီးၶေႃႈတႅပ်းတတ်း မၼ်ႈၵႅၼ်ႇၼႅၼ်ႈၼႃၵေႃႈ တေႃႈဢမ်ႇလီႁွင်ႉတုမ်ၵၼ်။ ပၢင်တုမ်ၵူၼ်းၼမ်ၼႆႉ ပေႃးၵႆႉႁွင်ႉၼႃၵေႃႈ မၼ်းၸၢင်ႈၵႄႈပႅတ်ႈယူႇ။ ပေႃးပဵၼ်ၼၼ်မႃးၼႆ လွင်ႈၽူႈၶဵၼ်ၼပ်ႉယမ်ႁဝ်းၼၼ်ႉၵေႃႈ ၸၢင်ႈယုပ်ႈယွမ်းမႃးယူႇယဝ်ႉ။ ဢိင်ပိုင်ႈလူၺ်ႈၵူၼ်းၼမ်ၵူၼ်းဢေႇသေ ထၢတ်ႈၸႂ်ၵူၼ်းႁဝ်းၼႆႉၵေႃႈ ၸၢင်ႈပဵၼ်ထၢတ်ႈၸႂ်ႁႅင်းယႂ်ႇ ထၢတ်ႈၸႂ်ႁႅင်းလဵၵ်ႉယူႇ။ ၵူၺ်းၵႃႈ ပေႃးဝႃႈ ၽုင်ၵူၼ်းႁႅင်းၼမ်ၼႃႇ ပူၼ်ႉလူၼ်ႉလိူဝ်ၼႃႇ ပေႃးၼႆၸိုင် ၺၢၼ်ႇတၢင်းဝူၼ်ႉႁဝ်းၵေႃႈ ႁၢႆလၢႆၵႂႃႇသဵင်ႈယဝ်ႉ။ ၽွင်းၸိူင်ႉၼင်ႇၼၼ်ၼႆႉ ၵူၼ်းဢၼ်မီးထၢတ်ႈၸႂ်မၼ်ႈၵိုမ်းၵေႃႈ တေႃႈယင်းၸၢင်ႈလိုမ်းႁၢင်ႈလိုမ်းတူဝ် တိုဝ်ႉတၼ်းလူင်းၵႂႃႇၵွၼ်ႇ။ ထတ်း ဢၼ်ၸဝ်ႈၵဝ်ႇႁူႉဝႆႉၼၼ်ႉ ၶိုၼ်းမႄးထတ်းတူၺ်းလီလီ ၸႅၵ်ႇၽႄဝႆႉလီလီတႃႉ။ ဢၼ်လႂ်ပဵၼ်ပိူင်လူင်မၼ်းၼႆ ႁႃႁွမ်တွမ်ၸူးဝႆႉတႃႉ။ လွင်ႈဝႃႈ ဢၼ်ၵႆႉယၢမ်ႈပဵၼ်လႄႈ ၸႂ်ၼႂ်း ဢၶႃႇတႃႉၼၼ်ႉ မၼ်းဢမ်ႇၸႂ်ႈပိူင်လူင်မၼ်းၼႆ ဝႆႉသတိတႃႉ။ ၼႃႈၵၢၼ်လွင်ႈလႂ်သေဢမ်ႇဝႃႈ ႁဵဝ်ႈတူၺ်းဝူၼ်ႉတူၺ်းလီလီယဝ်ႉသေ ၸဝ်ႈၵဝ်ႇထၢင်ႇၼင်ႇႁိုဝ်ၼႆ ၸင်ႇတေတမ်းမၵ်းမၢႆတႃႉ။ ငိူၼ်ႈတၢင်းၽိတ်းၵူၼ်း။ ၵူၼ်းႁဝ်းၼႆႉ မီးပၢႆးဝူၼ်ႉယူႇသေတႃႉ ယွၼ်ႉပိူဝ်ႈၶၢၼ်ႉဢိူၼ် ဢမ်ႇၶႂ်ႈၸႂ်ႉတိုဝ်းၺၢၼ်ႇၸဝ်ႈၵဝ်ႇလႄႈ ႁဵတ်းၽိတ်းတၢင်းၽိတ်းတၢင်းၼမ်သေ ယူႇၵႂႃႇတၢႆၵႂႃႇယူႇ။ ၵဵပ်းထွၼ် ၽိုၼ်လိၵ်ႈမၢႆ 39။ ၵူၼ်းႁဵတ်းၵေႃႉၵူၼ်း။ ႁၢင်ႈၽၢင်ဢၼ်ဢွၵ်ႇၼႄပိူၼ်ႈ ၵမ်းဢွၼ်တၢင်းသုတ်းသေ ဢၼ်ပိူၼ်ႈႁၼ်ၵႂႃႇၼၼ်ႉ မၼ်းၸပ်းတႃပိူၼ်ႈ မၼ်ႈၵိုမ်းတႄႉတႄႉ။ ၵွပ်ႈၼႆ ၽွင်းမိူဝ်ႈတႄႇဢွၵ်ႇၶၢဝ်းတၢင်းယၢဝ်းလူင် ၼႂ်းလေႃးၵႃႉၶူင်းၵၢင်ၼႆႉ ၼင်ႇႁိုဝ်ႁၢင်ႈၽၢင်လီၸဝ်ႈၵဝ်ႇတေၶႅမ်ႉ တေႁၢင်ႈလီၼၼ်ႉ လူဝ်ႇလႆႈယူႇသဝ်းႁဵတ်းၵေႃႉၵူၼ်းလီယဝ်ႉ။ လူဝ်ႇလႆႈႁဵတ်းၵေႃႉတီႈႁိမ်းႁွမ်းလီၼၼ်ႉယူႇ။ ႁိမ်းႁွမ်းလီဢၼ်ဝႃႈၼၼ်ႉ လၢတ်ႈယၢပ်ႇဝႆႉယူႇၼင်ႇၵဝ်ႇ။ ၵူၺ်းၵႃႈ ၼင်ႇႁိုဝ်မႆႉလုၵ်ႈတေပွင်ႇၸႂ်ၼၼ်ႉ ပေႃႈပေႃႈတေၶတ်းၸႂ်သပ်းလႅင်းပၼ်လႆႈ။ ႁိမ်းႁွမ်းလီဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ ၸိူင်ႉၼင်ႇ ဢၼ်ၶဝ်ၶိုၼ်းထၢင်ႇဝႃႈ ၶဝ်လီၼၼ်ႉၵူၺ်း။ ပဵၼ်ဢၼ်ၵူၼ်းတင်းၼမ် မၵ်းမၢႆဝႃႈ ပဵၼ်ၸုမ်းလီၼၼ်ႉယဝ်ႉ။ တမ်ႈတီႈၼႂ်းၸုမ်းၼၼ်ႉ တေပႃးဝႆႉ ၵူၼ်းၸိူဝ်ႉၶိူဝ်းၸၼ်ႉသုင် ၵူၼ်းတၢင်းတိုဝ်းၵမ်လီၸိူဝ်းၼႆႉ ၵမ်ႈပႃႈၼမ်သေ ၵူၼ်းၸၼ်ႉတႅမ်ႇၵေႃႈ တေႃႈတေၸိမ်ၸွမ်ၶဝ်ႈပႃးၸွမ်း ဢိတ်းဢွတ်းယူႇ။ ပေႃးဝႃႈၸဝ်ႈၵဝ်ႇၽႅဝ်ၵႂႃႇ တမ်ႈတီႈၼႂ်းၵႄႈၸိူဝ်းၼၼ်ႉၼႆ ႁူႉတၵ်ႉၵႃႈ တေလႆႈလဵပ်ႈႁဵၼ်းႁႃဢဝ်လွင်ႈလီမၼ်းယူႇ။ မူႇၸုမ်းၵူၼ်းၸၼ်ႉသုင်ထီႉၼိုင်ႈၼၼ်ႉ တေပႆႇလႆႈဝႃႈပဵၼ်မူႇၸုမ်းလီၼင်ႇၵဝ်ႇ။ ၵွပ်ႈၼႆ ၶဝ်ၵေႃႈၸၢင်ႈမေႃမိူၵ်ႈမႆႈ ဢမ်ႇမီးလွင်ႈယၢၼ်ႇငႄႈၼၼ်ႉယဝ်ႉ။ ထႅင်ႈပိူင်ၼိုင်ႈ ပိၵ်ႉသမ်ႉဝႃႈ ၶႂ်ႈမီးၺၢၼ်ႇတၢင်းႁူႉယႂ်ႇတၢၼ်ႇလႂ်ၵေႃႈ သင်ဢမ်ႇပဵၼ်ၵူၼ်းထၢၼ်ႈတႅမ်ႇၼႆၸိုင် မူႇၸုမ်းၼၼ်ႉၵေႃႈ တေႃႈပႆႇၸႂ်ႈမူႇၸုမ်းလီ။ ၵွပ်ႈၼႆ တမ်ႈတီႈမူႇၸုမ်းၸိူဝ်းၼၼ်ႉ ငိူင်ႉဝႄႈၵႆၵႆၵေႃႈ ဢမ်ႇသၢင်ႇထုၵ်ႇ၊ ၵႆႉၵႂႃႇၶဝ်ႈၸုမ်းၸူးၶဝ်ၼႃႇၵေႃႈ ဢမ်ႇသၢင်ႇထုၵ်ႇ။ မူႇၸုမ်းဢၼ်ပဵၼ်ၵူၼ်းမီးၺၢၼ်ႇတၢင်းႁူႉလၢႆလၢႆၼၼ်ႉၵေႃႈ တေႃႈပႆႇလႆႈဝႃႈမူႇၸုမ်းလီၵွၼ်ႇ။ ၶဝ်ၸိူဝ်းၼႆႉ ဢမ်ႇသူႈၶဝ်ႈဢွၵ်ႇၼႂ်းၵႄႈၵၢင်လေႃးၵႃႉလႄႈ ၶဝ်ဢမ်ႇႁူႉၾိင်ႈထုင်းလေႃးၵႃႉ။ တမ်ႈတီႈၼႂ်းမူႇၸုမ်းၼၼ်ႉတႄႉ သင်ဝႃႈၸဝ်ႈၵဝ်ႇထိင်းလႆႈတူဝ်ၸဝ်ႈၵဝ်ႇယူႇၼႆ ၼိုင်ႈပွၵ်ႈၼိုင်ႈလႂ်တႄႉ ထုၵ်ႇလီၵႂႃႇယူႇ။ ပေႃးဝႃႈၸဝ်ႈၵဝ်ႇၵႂႃႇၶဝ်ႈလႆႈၼႂ်းမူႇၸုမ်းၽူႈမီးၺၢၼ်ႇတၢင်းႁူႉၼႆၸိုင် ၵူၼ်းတၢင်ႇၸိူဝ်းတေထၢင်ႇယႂ်ႇၸဝ်ႈၵဝ်ႇယူႇ၊ ၵူၺ်းၵႃႈ ဢမ်ႇထုၵ်ႇလီၸူမ်ၸိၵ်းတီႈၼႂ်းမူႇၸုမ်းဢၼ်ၼႆႉ။ တမ်ႈတီႈၸုမ်းဢၼ်မီးၵူၼ်းၺၢၼ်ႇၽၢႆလႄႈ တမ်ႈတီႈၸုမ်းၵူၼ်းတႅမ်ႈဝၵ်းၼၼ်ႉတႄႉ ၵူၼ်းၼုမ်ႇၶဝ် လႆႈၸႂ်ၵၼ်ၵမ်ႈပႃႈၼမ်ယဝ်ႉ။ ၵူၼ်းၼုမ်ႇၸိူဝ်းဢၼ်ၺၢၼ်ႇၽၢႆၽၢႆၼၼ်ႉ ၶဝ်ၵႆႉလႄႇမိုတ်ႈၵိုဝ်းလူၺ်ႈၸုမ်းဢၼ်ၼႆႉၵႂႃႇယူႇ။ ၵူၺ်းၵႃႈ ၵူၼ်းၼုမ်ႇဢၼ်ၺၢၼ်ႇဢမ်ႇၽၢႆၼၼ်ႉတႄႉ ယွၼ်ႉပိူဝ်ႈၶဝ်လႆႈၶဝ်ႈပႃးၼႂ်းၸုမ်းၼႆႉလႄႈ ၶဝ်ဢဝ်ၵုင်ႇမုၼ်လူၺ်ႈတႄႉတႄႉ။ တမ်ႈတီႈၼႂ်းၸုမ်းၼႆႉ ၶႆႈၸႂ်လိုၵ်ႉလိုၵ်ႉသေ လီၵႆႉၵႂႃႇယူႇ၊ ၵူၺ်းၵႃႈ ဢမ်ႇလီၵႂႃႇၶူၼ်ႉလေႃးၵဝ်ႈၵဝ်ၵၼ်တင်းၸုမ်းဢၼ်ၼႆႉ။ ၵူၼ်းဢၼ်မီးၺၢၼ်ႇၽၢႆၽၢႆ ၺၢၼ်ႇၸဝၼ်ႇၼႃႉၼႆႉ ၶဝ် ၶဝ်ၵႆႉဢဝ်လွင်ႈလီၵူဝ်လီၵၢၵ်ႇလူင် ပႃးၵိုၵ်းမႃးၸွမ်းၶဝ်ယဝ်ႉ။ ၵူၼ်းဢၼ်မီးၺၢၼ်ႇၽႂ်းၽၢႆၼၼ်ႉ ပိူၼ်ႈလီၵူဝ်မၼ်း မိူၼ်ၼင်ႇၼၢင်းယိင်းၵေႃႉၼိုင်ႈ ယိပ်းၵွင်ႈသေ တေၵႂႃႇဢဝ်မၢၵ်ႇၵွင်ႈလၢၼ်ႇဢွၵ်ႇ တီႈလႂ်ၼႆၼၼ်ႉယူႇ။ ၵူၺ်းၵႃႈ ၵူၼ်းဢၼ်မီးၺၢၼ်ႇၽႂ်းၽၢႆၼၼ်ႉ ထုၵ်ႇလီႁူႉၸၵ်းမိုတ်ႈၵိုဝ်းၶဝ်ယူႇ။ ၵူၺ်းၵႃႈ လွင်ႈဢၼ်ပွႆႇၽႃႈပႅတ်ႈ တၢင်ႇၵေႃႉတၢင်ႇၸုမ်းသေ မႃးႁဵတ်းၵေႃႉၶဝ်လုမ်းလုမ်းၼၼ်ႉတႄႉ ဢမ်ႇသၢင်ႇထုၵ်ႇ။ မူႇၸုမ်းဢၼ်ပႃးၵူၼ်းထၢၼ်ႈတႅမ်ႇ ဢမ်ႇမီးၺၢၼ်ႇတၢင်းႁဵတ်းတၢင်းသၢင်ႈ ၵေႃႈတူၵ်းတႅမ်ႇယဝ်ႉ။ တူၼ်ႈၸႂ်ၵေႃႈတူၵ်းတႅမ်ႇ။ မူႇၸုမ်းဢၼ်တူၵ်းတႅမ်ႇ ၵူႈၽၢႆႇၽၢႆႇ ၼင်ႇၼႆၼႆႉ လူဝ်ႇလႆႈဝႆႉသတိယႂ်ႇယႂ်ႇသေ ဝႄႈယူႇယဝ်ႉ။ ၸဝ်ႈၵဝ်ႇပဵၼ်ၵူၼ်းၸၼ်ႉလႂ်ထၢၼ်ႈလႂ်ၼႆ ပိူၼ်ႈတေတူၺ်း ဢၼ်ၸဝ်ႈၵဝ်ႇႁဵတ်းၵေႃႉၶဝ်ၼၼ်ႉသေ တႅပ်းတတ်းယူႇဢမ်ႇႁၢင်ႉ။ ၵွပ်ႈၼႆ ၵႂႃႇၽႅဝ်တီႈလႂ်သေဢမ်ႇဝႃႈ ၶတ်းၸႂ်ၵႂႃႇႁဵတ်းၵူၺ်း ၵႂႃႇႁဵတ်းၵေႃႉ ဢၼ်ပိူၼ်ႈတင်းၼမ်မၵ်းမၢႆဝႃႈ ပဵၼ်ၸုမ်းလီၼၼ်ႉတႃႉ။ ၵူၺ်းၵႃႈ တီႈၼႆႈ လူဝ်ႇလႆႈဝႆႉသတိထႅင်ႈပိူင်ၼိုင်ႈယူႇ။ ဢၼ်ၼၼ်ႉတႄႉ ၵူၼ်းၼုမ်ႇၵမ်ႈပႃႈၼမ် ၵႆႉၸၢင်ႈၵႂႃႇလူႉသုမ်း တမ်ႈတီႈၼႂ်းၸုမ်းၵူၼ်းလီၼၼ်ႉၼႆယဝ်ႉ။ ဢၼ်လီယိူင်ႈ ဢၼ်လီဢဝ်ၼၼ်ႉ သမ်ႉဢမ်ႇဢဝ်၊ ဢၼ်ဢမ်ႇလီယိူင်ႈ ဢၼ်ဢမ်ႇလီဢဝ်ၼၼ်ႉ သမ်ႉၵႂႃႇထၢင်ႇၸႂ်တႄႉသေ ဢဝ်လႄႈ ၸင်ႇလႆႈတူၵ်းသုမ်းၵႂႃႇယဝ်ႉ။ ၵူၼ်းၸိူဝ်းဢၼ်ၸိုဝ်ႈသဵင်ယႂ်ႇ ပဵၼ်ၵူၼ်းယႂ်ႇၵူၼ်းလူင် ၵူၼ်းတႄႉၵူၼ်းဝႃႈၼၼ်ႉ ယွၼ်ႉပိူဝ်ႈတၢင်းႁူႉတၢင်းမေႃၶဝ် ယွၼ်ႉပိူဝ်ႈၸိူဝ်ႉၶိူဝ်းၶဝ်လႄႈ ၸိုဝ်ႈသဵင်ယႂ်ႇယဝ်ႉ။ ယွၼ်ႉပိူဝ်ႈၶဝ်မဝ်းလဝ်ႈမဝ်းၵႅပ်ႇ ၵဝ်းမႄႈယိင်းမႄႈယႃႈ တေႃႇလွင်းလႄႈ ၸိုဝ်ႈသဵင်ၶဝ်ယႂ်ႇဢမ်ႇၸႂ်ႈ။ ၵူၼ်းၼုမ်ႇၵမ်ႈပႃႈၼမ်ၼႆႉ ၵႆႉၵႂႃႇယိူင်ႈလွင်ႈဢမ်ႇလီၸိူဝ်းၼႆႉသေ ၸၢင်ႈလူႉသုမ်းၵႂႃႇယူႇ။ လီလႄႈၸႃႉ။ ၵူၼ်းႁဝ်းၼႆႉ မီးဝႆႉလွင်ႈလီ ဢိၵ်ႇလွင်ႈၸႃႉ သွင်ပိူင်။ လွင်ႈလီၼၼ်ႉ ပိူၼ်ႈဝၢင်းၶႂၢင်းပၼ်ယူႇသေတႃႉ လွင်ႈၸႃႉၼၼ်ႉတႄႉ ပိူၼ်ႈတေဢမ်ႇႁပ်ႉ။ ၵူၼ်းၼုမ်ႇလူႉလႅဝ်။ ၵူၼ်းၼုမ်ႇလူႉလႅဝ် ဢၼ်ဝႃႈၼၼ်ႉတႄႉ လူႉလႅဝ်ယွၼ်ႉသၽႃႇဝၾိင်ႈတိုင်းၼၼ်ႉ ၵမ်ႈပႃႈဢေႇသေ ၵမ်ႈပႃႈၼမ်တႄႉ လူႉလႅဝ်ၵွပ်ႈတၢင်းႁဵတ်း ဢၼ်ဢမ်ႇလီႁိမ်းႁွမ်းၼၼ်ႉယဝ်ႉ။ လူယိူင်ႈ။ ပေႃးၶႂ်ႈယိူင်ႈပိူၼ်ႈၼႆၸိုင် လူဝ်ႇလႆႈဝႆႉသတိ လိူၵ်ႈႁႃလွင်ႈယဵၼ်ႇငႄႈဢူၼ်ႈဢွၼ်ႇပိူၼ်ႈ လွင်ႈဢၼ်ပိူၼ်ႈမေႃလၢတ်ႈမေႃၸႃ မေႃၵႂႃႇမေႃပႆ မေႃၵပ်းသိုပ်ႇပိူၼ်ႈ ၸိူဝ်းၼၼ်ႉယဝ်ႉ။ ယႃႇပေၵႂႃႇၶႂ်ႈယိူင်ႈဢဝ်လွင်ႈဢမ်ႇလီပိူၼ်ႈ။ ပေႃးၵႂႃႇယိူင်ႈလွင်ႈဢမ်ႇလီတီႈပိူၼ်ႈၼၼ်ႉၼႆ မၼ်းမိူၼ်ၼင်ႇၵႂႃႇလိူၵ်ႈဢဝ်မေႃႈမီႈမႃးလၢႆႈသႂ်ႇၼႃႈႁဝ်း ႁဵတ်းပဵၼ်ၶီႈမႅင်းမူၼ်းပွမ်ၼၼ်ႉယဝ်ႉ။ ၵဵပ်းထွၼ် ၽိူၼ်လိၵ်ႈမၢႆ 40။ လွင်ႈလၢတ်ႈၵႂၢမ်း။ ဢမ်ႇႁိုင်ဢမ်ႇၼၢၼ်း ၵႆႉၵႆႉလၢတ်ႈၵႂၢမ်းတႃႉ။ ၵူၺ်းၵႃႈ ယႃႇပေလၢတ်ႈၶၢဝ်းယၢဝ်းၽႅဝ် ပိၵ်ႉသမ်ႉ ဢမ်ႇပၼ်တၢင်းႁၢၼ်ႉၸႂ် တမ်ႈတီႈၵူၼ်းဢၼ်ထွမ်ႇၼၼ်ႉသေတႃႉ ယႃႇပေႁဵတ်းႁႂ်ႈၶဝ်ၶၢၼ်ႉ။ ယႃႇပေၵႆႉလၢတ်ႈၵႂၢမ်းသမ်ႉၵၼ်ယူႇ ၶိူဝ်းၶိူဝ်းယႂ်းယႂ်း။ ပေႃးၵုမ်ႇလၢတ်ႈၵႂၢမ်းသမ်ႉၵၼ် သွၼ်ႉၵၼ်ယူႇၸိုင် မၼ်းပွင်ႇဝႃႈ ဢွၵ်းဢေႃႁဝ်း ဢမ်ႇမီးလွင်ႈသင်ၼႆယဝ်ႉ။ ယွၼ်ႉပိူဝ်ႈၶႂ်ႈႁႂ်ႈပိူၼ်ႈထွမ်ႇၶေႃႈၵႂၢမ်းလၢတ်ႈႁဝ်းသေ ယႃႇပေၵႂႃႇၸၼ်ၶႅၼ်ပိူၼ်ႈသေ ၸႂ်ႉႁႂ်ႈထွမ်ႇ။ ၽိူဝ်ႇတႃႉၵႂႃႇၸၼ်ၶႅၼ်ပိူၼ်ႈၼၼ်ႉ တႃႉၸၼ်ၶိုၼ်းလိၼ်ႉၸဝ်ႈၵဝ်ႇလႃႈ။ လွင်ႈလၢတ်ႈၵႂၢမ်းဢၼ်ဝႃႈၼႆႉ မၼ်းပဵၼ်ၵၢၼ်ၵူၼ်းသွင်ပႃႈသွင်ၽၢႆႇ ပၼ်ၵၼ်လၢတ်ႈ ပၼ်ၵၼ်ထွမ်ႇၼၼ်ႉယဝ်ႉ။ ၵူၺ်းၵႃႈ သင်ဝႃႈ ၵူၼ်းၵႂၢမ်းယၢဝ်းၵေႃႉၼိုင်ႈ မႃးလၢတ်ႈၸၼ်မိုဝ်းၸဝ်ႈၵဝ်ႇသေ လၢတ်ႈတေႃႇယဝ်ႉ ပေႃးၼႆၸိုင် လူဝ်ႇလႆႈဝႆႉၸႂ်ယႂ်ႇၸႂ်ယၢဝ်းသေ ထွမ်ႇဢၼ်မၼ်းလၢတ်ႈၼၼ်ႉယူႇ။ ယႃႇဢမ်ႇလွတ်ႈလႆႈသေ လႆႈထွမ်ႇသေတႃႉ တေလႆႈႁဵတ်းၵဵင်ႈသေ ပႂ်ႉထွမ်ႇၵႂၢမ်းမၼ်းယူႇ။ ၵူၼ်းလၢတ်ႈၼၼ်ႉ ၶဝ်တိုၼ်းၶွပ်ႈၸႂ် တမ်ႈတီႈၼိူဝ်ၵူၼ်းဢၼ်မီးၸႂ်ယၢဝ်းသေ ပႂ်ႉထွမ်ႇၵႂၢမ်းၶဝ်ၼၼ်ႉယူႇတႃႇသေႇ။ ၵူၺ်းၵႃႈ ၽွင်းၶဝ်တိုၵ်ႉလၢတ်ႈပႆႇယဝ်ႉပႆႇတူဝ်ႈၼၼ်ႉ သင်ဝႃႈလုၵ်ႉၵႂႃႇ ဢမ်ႇၼၼ် ၼႄပၼ်ႁၢင်ႈၽၢင် ၸႂ်ဢမ်ႇယၢဝ်းၸိုင် လွင်ႈၼင်ႇၼၼ်ၼၼ်ႉ မၼ်းတုမ်ႉတိူဝ်ႉမႃးႁူဝ်ၸႂ်ၵူၼ်းလၢတ်ႈၵႂၢမ်းတႄႉတႄႉ။ တမ်ႈတီႈၵႄႈၵၢင်ပၢင်ၵူၼ်းၼမ်ၼၼ်ႉ ငိူင်ႉဝႄႈလႆႈလွင်ႈထဵင်ၵၼ်ၼၼ်ႉ တၢၼ်ႇႁိုဝ်ၵေႃႈ ငိူင်ႉဝႄႈတႃႉ။ ၵူၺ်းၵႃႈ သင်ဝႃႈလွင်ႈထဵင်ၵၼ်ၼၼ်ႉ လင်ႁႅင်းႁၢဝ်ႈႁႅင်းမႃးၸိုင် ၵိုင်ႇလီဢဝ်လွင်ႈလီ ၶႂ်ႈၶူဝ်လၢတ်ႈၸိမ်သေ ၶတ်းၸႂ်ႁႂ်ႈလွင်ႈထဵင်ၵၼ် မွတ်ႇႁၢႆပႅတ်ႈယူႇ။ ၶိင်ႇလႂ်ၶၢဝ်းလႂ်သေဢမ်ႇဝႃႈ ၼင်ႇႁိုဝ်တေဢမ်ႇပဵၼ် လၢတ်ႈလွင်ႈၸဝ်ႈၵဝ်ႇၼႄပိူၼ်ႈၼၼ်ႉ ငိူင်ႉဝႄႈတႃႉ ၵူၼ်းႁဝ်းၼႆႉ သမ်ႉၵႆႉလႄႇလၢတ်ႈ လွင်ႈၸဝ်ႈၵဝ်ႇ ၼႄပိူၼ်ႈၵူၺ်း။ ၸႂ်ဢတ်ႉတႃႉ မႃႇၼႃႉ ၸႂ်ထၢင်ႇယႂ်ႇတူဝ်ၵဝ်ႇၼၼ်ႉ တေလႆႈဝႃႈ ပဵၼ်ၸႂ်ႁႅင်းယႂ်ႇ ပုၼ်ႈတႃႇၵူၼ်းႁဝ်းၵူႈၵေႃႉၼႆယူႇ။ လွင်ႈလၢတ်ႈၵႂၢမ်း ယွင်ႈတူဝ်ၸဝ်ႈၵဝ်ႇၶိုၼ်းၼၼ်ႉ ၶႂ်ႈႁႂ်ႈပိူၼ်ႈထၢင်ႇယႂ်ႇသေတႃႉ ပိူၼ်ႈတေဢမ်ႇထၢင်ႇယႂ်ႇသေဢမ်ႇၵႃး ပိူၼ်ႈယင်းတေထၢင်ႇလဵၵ်ႉၵႂႃႇလူးၵွၼ်ႇ။ ဢၼ်ၸဝ်ႈၵဝ်ႇလၢတ်ႈယွင်ႈၸဝ်ႈၵဝ်ႇ 10 ပွၵ်ႈၼၼ်ႉ ၵဝ်ႈပွၵ်ႈၼႆႉ တေပဵၼ်ဢၼ်ပိုတ်ႇၼႄ ႁႂ်ႈပိူၼ်ႈႁၼ်တၢင်းယုပ်ႈယွမ်းၸဝ်ႈၵဝ်ႇၵူၺ်း။ ၵွပ်ႈၼႆ ယႃႇပေလၢတ်ႈယွင်ႈတူဝ်ၸဝ်ႈၵဝ်ႇ ၼမ်ႉၵတ်ႉသုင်ၵူၼ်း။ လွင်ႈမေႃယူႇသဝ်း သိုဝ်ႈယူဝ်းတႅၵ်ႇလႅင်းသေ မီးတၢင်းႁူႉယႂ်ႇၵႂၢင်ႈ မေႃယိူၼ်ႉၵၼ်ႈၼၼ်ႉ ပဵၼ်ၼမ်ႉၵတ်ႉၵူၼ်းႁဝ်း ဢၼ်ၸၼ်ႉသုင်ပိူင်ၼိုင်ႈယူႇ။ ပၼ်ႁၼ်ၼွၵ်ႈ ယႃႇပၼ်ႁၼ်ၼႂ်း။ ဢၼ်ယူႇသဝ်း သိုဝ်ႈယူဝ်းတႅၵ်ႇလႅင်းၼႆႉ ပေႃးပိူၼ်ႈတူၺ်းတိူမ်ႈၼွၵ်ႈမၼ်းတႄႉ ဢၢပ်ႈဢမ်ႇမီးၺၢၼ်ႇတၢင်းႁူႉသင်ၼႆသေတႃႉ လွင်ႈၺၢၼ်ႇတၢင်းႁူႉၸဝ်ႈၵဝ်ႇၼၼ်ႉတႄႉ တေလႆႈသိူင်ႇသိမ်းဝႆႉယူႇ။ တူၺ်းၼႃႈပိူၼ်ႈသေလၢတ်ႈၵႂၢမ်း။ မိူဝ်ႈလၢတ်ႈတေႃႇပိူၼ်ႈၼၼ်ႉ လူဝ်ႇလႆႈယၵ်ႉတူၺ်းၼႃႈတႃၶဝ်သေ လၢတ်ႈၵႂႃႇယဝ်ႉ။ ပေႃးၵႂႃႇတူၺ်းတၢင်ႇတီႈသေလၢတ်ႈၼႆၸိုင် မၼ်းဢွၵ်ႇတီႈပွင်ႇဝႃႈ မီးတၢင်းၽိတ်းသေ ဢမ်ႇယုမ်ႇယမ်တူဝ်ၸဝ်ႈၵဝ်ႇၼၼ်ႉၼႆယဝ်ႉ။ ပေႃးဢမ်ႇတူၺ်းၼႃႈပိူၼ်ႈသေလၢတ်ႈၸိုင် သုၼ်ႇလႆႈသုၼ်ႇပဵၼ် တႃႇတေႁူႉ ပိူၼ်ႈၶဝ်ႈၸႂ် ဢမ်ႇၶဝ်ႈၸႂ် ၼိူဝ်ၶေႃႈၵႂၢမ်းႁဝ်းၼၼ်ႉ တူၵ်းသုမ်းယဝ်ႉ။ ၵႂၢမ်းၶႃႉၶၢႆ။ ၵႂၢမ်းၶႃႉၶၢႆၼၼ်ႉ ယႃႇပေၸႂ်ငၢႆႈသေ ႁပ်ႉဢဝ်ငၢႆႈငၢႆႈ။ လိူဝ်သေၼၼ်ႉ ယႃႇပေပိုၼ်ၽႄႈ လွင်ႈလၢတ်ႈၶႃႉၶၢႆပိူၼ်ႈၼၼ်ႉ။ မိူဝ်ႈၸဝ်ႈဢၢပ်ႈသိူဝ်းၸႂ် မဝ်ၸႂ်သေတႃႉ ဝၢႆးမႃး ၸၢင်ႈပဵၼ်ၽွၼ်းႁၢႆႉ ပုၼ်ႈတူဝ်ၸဝ်ႈၵဝ်ႇယူႇ။ ယႃႇလူလၢႆပိူၼ်ႈ။ ၵူၼ်းဢၼ်မီးၼမ်ႉၸႂ်သုင်ၼၼ်ႉ တႃႇတေလၢတ်ႈၵႂၢမ်းၵိူမ်ႈလိူမ်ႈ ၶူဝ်ယွႆႈပိူၼ်ႈၼၼ်ႉ ၶဝ်ဢမ်ႇႁဵတ်း။ ၶဝ်ၸိုၼ်ႈၸၢၼ်ႈတႄႉတႄႉ။ လွင်ႈၵိူမ်ႈလိူမ်ႈ ၶူဝ်ယွႆႈပိူၼ်ႈၼႆႉ မိူၼ်ၵၼ် လူလၢႆပိူၼ်ႈၼၼ်ႉယဝ်ႉ။ လွင်ႈလူလၢႆၵၼ်ဢၼ်ဝႃႈၼၼ်ႉ ၵူၼ်းႁဝ်းတိုၼ်းဢမ်ႇမေႃဝၢင်းၶႂၢင်းပၼ်ၵၼ်။ လၢႆႈသီ။ ၵူၼ်းၸၢႆးဢၼ်တေသိုပ်ႇပဵၼ်ၵူၼ်းၵႂႃႇ ၼႂ်းလေႃးၵလူင်ၼႆႉ တေလႆႈမေႃလႅၵ်ႈလၢႆႈသီၵူႈပိူင်ပိူင် မိူၼ်ၼင်ႇဢၶႃႁူဝ်ၶဵဝ်ၼၼ်ႉယူႇ။ လွင်ႈထိုင်တႃလႂ် ၵဵဝ်ႇတႃၼၼ်ႉၼႆႉ ဢမ်ႇၸႂ်ႈတၢင်းၽိတ်းလူင်လၢင်၊ တၢင်းၵူဝ်တၢင်းဢၢႆၵေႃႈဢမ်ႇၸႂ်ႈ၊ မၼ်းပဵၼ်ဢၼ်ၵိုင်ႇလီႁဵတ်းပိူင်ၼိုင်ႈၵူၺ်း။ ၶူဝ်လႄႈယုမ်ႉ။ လွင်ႈဢၼ်ၶူဝ်သဵင်ႈယႂ်ႇသဵင်ႈလူင်ၼၼ်ႉ ပဵၼ်ႁၢင်ႈၽၢင်ၸုမ်းၵူၼ်းမိူၵ်ႈမႆႈၶဝ်ယဝ်ႉ။ ၵူၺ်းၵႃႈ ၽူႈမီးၺၢၼ်ႇတၢင်းႁူႉယႂ်ႇၶဝ်တႄႉ ၶဝ်တိုၼ်းဢမ်ႇၶူဝ်သႂ်ႇပိူၼ်ႈႁႅင်းႁႅင်း၊ ၵမ်ႈပႃႈၼမ် တေလႆႈႁၼ်ၶဝ်ယုမ်ႉတေႃႇပိူၼ်ႈၵူၺ်း။ ၵဵပ်းထွၼ် ၽိုၼ်လိၵ်ႈမၢႆ 41။ ႁပ်ႉတွၼ်ႈလွင်ႈမူၼ်ႈသိူဝ်းလႄႈ ၵႂႃႇၸူးဢူၺ်းၵေႃႉတီႈလႂ်သေဢမ်ႇဝႃႈ ပႃးၵႂႃႇလွင်ႈမူၼ်ႈသိူဝ်းၸႂ်တႃႉ။ သင်ဝႃႈပိူၼ်ႈပႃးမႃးၼႆၵေႃႈ ႁပ်ႉႁူမ်ၸူမ်းတွၼ်ႈတႃႉ။ ၵူၺ်းၵႃႈ ပၢၼ်ၵူၼ်းၼုမ်ႇၼႆႉ လွင်ႈမဝ်းလဝ်ႈမဝ်းၵႅပ်ႇၼၼ်ႉ လဵၵ်ႉဢႄႇၵႄႇမၢင်တၢၼ်ႇႁိုဝ် လီတၢၼ်ႇၼၼ်ႉယဝ်ႉ။ လွင်ႈမူၼ်ႈသိူဝ်းၼၼ်ႉ ႁဵတ်းႁႂ်ႈပိူၼ်ႈထုၵ်ႇၸႂ်ယူႇ။ လွင်ႈမဝ်းၼၼ်ႉတႄႉ ၸၢင်ႈတုမ်ႉတိူဝ်ႉပိူၼ်ႈ။ ယႃႇဢဝ်ၶွၼ်ႉပေႃႉႁွႆးၸဵပ်းၵဝ်ႇ။ လွင်ႈၼႃႈၵၢၼ်ၼႂ်းႁိူၼ်းၸဝ်ႈၵဝ်ႇလႄႈသင်၊ လွင်ႈၼႃႈႁိူၼ်းပိူၼ်ႈလႄႈသင် ယႃႇပေလၢတ်ႈ။ လွင်ႈၼႃႈႁိူၼ်းၼႆႉ မၼ်းလိုၵ်ႉလမ်ႇၼႃႇ၊ ပေႃးၵႂႃႇလၢတ်ႈ ဢမ်ႇသၢင်ႇထုၵ်ႇၼႆ မိူၼ်ၼင်ႇဢဝ်ၶွၼ်ႉပေႃႉၺႃးႁွႆးၸဵပ်းၵဝ်ႇၼၼ်ႉယဝ်ႉ။ ၼႃႈႁိူၼ်းဢၼ်ဝႃႈၼၼ်ႉ ပေႃးတူၺ်းတိူမ်ႈၼွၵ်ႈမၼ်းၼႆ ဢၢပ်ႈမူၼ်ႈသိူဝ်းဝႆႉသေတႃႉ ၽၢႆႇၼႂ်းမၼ်းတႄႉ မၼ်းဢမ်ႇမူတ်းသႂ်။ တီႈလႂ်တီႈၼၼ်ႈ ၶေႃႈၵႂၢမ်းလၢတ်ႈ ဢၼ်ၶႂ်ႈၶူဝ်ၼၼ်ႉ မၼ်းငၢမ်ႇမႅၼ်ႈတီႈလႂ်တီႈၼၼ်ႈၵူၺ်း။ ဝႆႉၼၵ်းၼႃၼိူဝ်ၵူၼ်းသွင်ၵေႃႉတႃႉ။ တမ်ႈတီႈၼႂ်းၵႄႈၵၢင်ပၢင်ၵူၼ်းၼမ်ၼၼ်ႉ ၵူၼ်းဢၼ်ပဵၼ်ပိူင်လူင်မၼ်းၼၼ်ႉ မီးသွင်ၵေႃႉၵူၺ်း။ ၼၼ်ႉတႄႉပဵၼ်ၵူၼ်းၸၢႆးလႄႈၵူၼ်းယိင်း ဢၼ်ပိူၼ်ႈဝႆႉၼၵ်းၼႃ ၼိူဝ်ၶႃသွင်ၵေႃႉၼၼ်ႉယဝ်ႉ။ တမ်ႈတီႈၶႃသွင်ၵေႃႉၼၼ်ႉ ၸဝ်ႈၵဝ်ႇတေလႆႈၼပ်ႉယမ်မၵ်းမၼ်ႈၶႃ ပဵၼ်ၵူၼ်းလမ်ႇလွင်ႈၼႆယူႇ။ မိူဝ်ႈလၢတ်ႈၵႂၢမ်းၼၼ်ႉ သင်ဝႃႈၸဝ်ႈၵဝ်ႇမေႃလၢတ်ႈယွင်ႈ မေႃမၵ်းမၢႆၶႃသွင်ၵေႃႉ ပေႃးၼႆၸိုင် ၵူၼ်းတင်းသဵင်ႈၵေႃႈ တေၵမ်ႉထႅမ်ၸဝ်ႈၵဝ်ႇယူႇဢမ်ႇႁၢင်ႉ။ ဝူၼ်ႉဝႆႉသုင်သုင်။ ၵၢၼ်လွင်ႈလႂ်သေဢမ်ႇဝႃႈ တေလႆႈဝူၼ်ႉဝႆႉသုင်သုင်ယူႇ။ ၶတ်းၸႂ် ႁႂ်ႈၶဝ်ႈလႆႈၼႂ်းၵႄႈၵၢင်ၵူၼ်းၸၼ်ႉသုင်ၶဝ်တႃႉ။ ႁႃသႅင်။ သႅင်ၵိူင်ႇမိူင်းၼၼ်ႉ ပိၵ်ႉသမ်ႉႁႃဢမ်ႇလႆႈသေတႃႉ တေၸၢင်ႈလႆႈလၢႆးႁႃမၼ်းတင်းၼမ်ယူႇ။ ၵူၼ်းၸၼ်ႉတႅမ်ႇ လႄႈ ၵူၼ်းၸၼ်ႉသုင်။ ၵူၼ်းယၢတ်ႇငႄႈ ၸၼ်ႉသုင်ဢၼ်ဝႃႈၼၼ်ႉ ၶဝ်ဢမ်ႇတွၼ်ႉၼႄႁၢင်ႈၽၢင်လူလၢႆပိူၼ်ႈ။ ၵူၼ်းၸၼ်ႉတႅမ်ႇတႄႉ ပိၵ်ႉသမ်ႉဝႃႈ ၶဝ်ၼုင်ႈသိူဝ်ႈၶူဝ်းၸၼ်ႉသုင်တၢၼ်ႇလႂ်သေတႃႉၵေႃႈ ၶဝ်တိုၼ်းဢွၵ်ႇႁၢင်ႈၽၢင်ထၢင်ႇလဵၵ်ႉပိူၼ်ႈဝႆႉယူႇ။ ၵဵပ်းထွၼ်ၽိုၼ်လိၵ်ႈမၢႆ 42 ႁၢင်ႈပၢၼ်းသီ ၽူႈတႅမ်ႈႁၢင်ႈ ၵႃႇရူဝ်ႇမႃႇရတီႇ သွင်ဢၼ်။ ဢၼ်ၼိုင်ႈ ပဵၼ်လွင်ႈသြႃႇလူင်ၵေႃႉၼိုင်ႈ ပူင်သွၼ်ပၼ် ၵေးဢေႃးမူၺ်ႇထီႇသေ ထႅင်ႈႁၢင်ႈဢၼ်ၼိုင်ႈၼႆႉတႄႉ ပဵၼ်သြႃႇလူင် ပူင်သွၼ်ၼႄ လွင်ႈလဵပ်ႈႁဵၼ်း ႁုၼ်ႇႁၢင်ႈၵဝ်ႇမိူဝ်ႈၵွၼ်ႇယဝ်ႉ။ တမ်ႈတီႈ ႁၢင်ႈၵေးဢေႃးမူၺ်ႇထီႇၼၼ်ႉ တႅမ်ႈဝႆႉဝႃႈ လဵပ်ႈႁဵၼ်းႁႂ်ႈ တေႃႇတႄႉၵုမ်ႇထူၼ်ႈၵူၺ်းတႃႉ ၼႆသေ တမ်ႈတီႈ ႁုၼ်ႇႁၢင်ႈၵဝ်ႇၼၼ်ႉ သမ်ႉတႅမ်ႈဝႃႈ လဵပ်ႈႁဵၼ်းမိူဝ်ႈလႂ်ၵေႃႈ ဢမ်ႇမူတ်းဢမ်ႇသဵင်ႈလႆႈ ၼႆယဝ်ႉ။ တမ်ႈတီႈ ၽၢႆႇၼိူဝ်ၶႅပ်းႁၢင်ႈပၢၼ်းသီၼၼ်ႉ သမ်ႉတႅမ်ႈဝႆႉ ႁၢင်ႈၼၢင်းၽီ သီႇရိ သၢမ်ပီႈၼွင်ႉ။ ၶဝ်ၼၢင်းၼႆႉ ပဵၼ်ၼၢင်းၽီ ၼႂ်းဢပုမ်ႇ ဢၼ်မီးဢုပ်ႉမုၼ်သၢမ်ပိူင် လွင်ႈႁိူဝ်ႈလႅင်း လွင်ႈၵတ်းယဵၼ် လွင်ႈၸိုၼ်ႈသႂ်သေ တႅမ်ႈလိၵ်ႈဝႆႉဝႃႈ ပေႃးဢမ်ႇပႃးၶဝ်သၢမ်ၼၢင်းၼႆႉ ၵၢၼ်ဢၼ်လႂ်ၵေႃႈ ဢမ်ႇယဝ်ႉတူဝ်ႈ ၼႆယဝ်ႉ။ ၵူၼ်းႁဝ်းၼႆႉ မၢင်ၵေႃႉ ႁၢင်ႈလီသေဢမ်ႇၵႃး ၺၢၼ်ႇၵေႃႈမီးယူႇ။ ၵူၺ်းၵႃႈ ယွၼ်ႉပိူဝ်ႈၶဝ်ဢမ်ႇမီးဢုပ်ႉမုၼ်သၢမ်ပိူင်ၼႆႉလႄႈ ပိူၼ်ႈဢမ်ႇလႆႈၸႂ်ၶဝ်။ မၢင်ၵေႃႉၼႆႉ ဢမ်ႇႁၢင်ႈလီသေဢမ်ႇၵႃး ၺၢၼ်ႇတၢင်းမေႃၵေႃႈ ဢမ်ႇမီးသေတႃႉ ယွၼ်ႉပိူဝ်ႈၶဝ်မီးဢုပ်ႉမုၼ်သၢမ်ပိူင်ၼႆႉလႄႈ ပိူၼ်ႈလႆႈၸႂ်ၶဝ် ပဵၼ်ၸႂ်ၶဝ်တႄႉတႄႉ။ ဢုပ်ႉမုၼ်သၢမ်ပိူင်ၼႆႉ ပေႃးမႃးႁုပ်ႈတူၺ်းၼႆ မၼ်းပဵၼ်လွင်ႈယဵၼ်ႇငႄႈၼၼ်ႉယဝ်ႉ။ ပေႃးဝႃႈၸဝ်ႈၵဝ်ႇမီးဢုပ်ႉမုၼ်သၢမ်ပိူင်ၼၼ်ႉၸိုင် ၼႃႈၵၢၼ်ၸဝ်ႈၵဝ်ႇယဝ်ႉတူဝ်ႈၵႂႃႇၶိုင်ႈၼိုင်ႈယဝ်ႉ။ ဢုပ်ႉမုၼ်သၢမ်ပိူင်ၼႆႉ လူဝ်ႇလႆႈမီးၵူႈတီႈယူႇ။ တူၺ်းမၢႆ 2။ ထၢတ်ႈၸႂ်ဢၼ်ၵႅၼ်ႇၶႅင်ၼၼ်ႉတႄႉ မၼ်းတူၺ်းႁၼ် ဢၼ်မၢၼ်ႇမႅၼ်ႈမၼ်းယဝ်ႉ။ ထၢတ်ႈၸႂ်ဢၼ်ၶုၺ်ႈၼၼ်ႉတႄႉ မၼ်းဢဝ်မၢၼ်ႇၽီလူးသေတူၺ်းယဝ်ႉ။ ဢၼ်လဵၵ်ႉဢၼ်ၼွႆႉဢွၼ်ႇၵေႃႈ မၼ်းၶႂၢၵ်ႈတူၺ်းႁႂ်ႈပေႃးယႂ်ႇတၢၼ်ႇတူဝ်ၸၢင်ႉယူႇသေတႃႉ မၼ်းဢမ်ႇႁၼ်လႆႈဢၼ်ယႂ်ႇမၼ်းတႄႉတႄႉ။ တူၺ်းမၢႆ 3။ လွင်ႈသၢင်ႇထုၵ်ႇ ဢမ်ႇသၢင်ႇထုၵ်ႇၼၼ်ႉ ၼႂ်းၵႄႈၵၢင်မၼ်း မီးဝႆႉ မႆႉဢွၼ်ႇသဵၼ်ႈလဵၵ်ႉလဵၵ်ႉ ၶႅၼ်ႈဝႆႉယဝ်ႉ။ မႆႉဢွၼ်ႇဢၼ်ၼၼ်ႉ ပေႃးဝႆႉသတိသေ တူၺ်းမၼ်းၸင်ႇတေႁၼ်ဢေႃႈ။ မႆ ပေႃးၵပ်းၵၢႆႇလူၺ်ႈ တၢင်းႁဵတ်းတၢင်းသၢင်ႈ ၵူၼ်းႁဝ်းၼႆၸိုင် မႆဢၼ်ၶႅၼ်ႈၵၢင်မၼ်းၼၼ်ႉ ပဵၼ်လွင်ႈယဵၼ်ႇငႄႈယဝ်ႉ။ ပေႃးပူၼ်ႉပႅၼ်မႆဢၼ်ၼႆႉၸိုင် ယဵၼ်းပဵၼ် ႁဵတ်းၵဵင်ႈႁဵတ်းသေ ပေႃးယုပ်ႈယွမ်းၸိုင် ယဵၼ်းပဵၼ်ၵႂႃႇ လွင်ႈယူႇသဝ်း ၸရိူဝ်ႈၸရႃႇယဝ်ႉ။ ပေႃးဢဝ် ၸရိတဝႃႈၸိုင် မႆသဵၼ်ႈၼႆႉ ပဵၼ်မႆဢၼ်မီးၼႂ်းၵႄႈၵၢင်သိၼ်လႄႈ လွင်ႈမိူၵ်ႈမႆႈ တုၸရိူၵ်ႈၼၼ်ႉယဝ်ႉ။ ၵွပ်ႈၼႆ လူဝ်ႇလႆႈမီးမၢၵ်ႇတႃ မေႃတူၺ်းႁႃႁၼ် မႆဢွၼ်ႇသဵၼ်ႈၼႆႉသေ ပႆၵႂႃႇႁႂ်ႈသိုဝ်ႈသိုဝ်ႈယူႇ။ မႆၸိူၵ်ႈ မႆမီႈ ဢၼ်ၼူပ်ႈယၢၼ်းဝႆႉၼၼ်ႉ ပိူၼ်ႈတေဢွၼ်ၵၼ် မေႃပႆၸွမ်းယူႇသေတႃႉ တႃႇတေမေႃပႆၸွမ်း မႆၸိူၵ်ႈ မႆမီႈ ၽဵၼ်ႈၽဵၼ်ႈၼၼ်ႉ ယၢပ်ႇယူႇ။ ၵွပ်ႈၼႆ ၽႂ်ပႆႇလႆႈၸွမ်းမႆမီႈၵေႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းၸိုဝ်ႈသဵင် ပူၼ်ႉပႅၼ်ပိူၼ်ႈယူႇ ဢမ်ႇႁၢင်ႉ။ ၵၢၼ်သိုၵ်း ၵၢၼ်သိုၵ်းဢၼ်ဝႃႈၼၼ်ႉ ပိၵ်ႉသမ်ႉဝႃႈ ႁဝ်းဢမ်ႇပဵၼ်ၵူၼ်းသိုၵ်းသေတႃႉ လူဝ်ႇလႆႈလဵပ်ႈႁဵၼ်း ႁႂ်ႈႁူႉဝႆႉယူႇ။ ၵွပ်ႈသင်ၼႆ ၵပ်းၵၢႆႇလူၺ်ႈၵၢၼ်သိုၵ်းၼၼ်ႉ ပိူၼ်ႈၵႆႉဢုပ်ႇၵၼ်လႄႈ ပေႃးႁဝ်းဢမ်ႇႁူႉၸွမ်းသင်ၼႆ တေပဵၼ်ၵူၼ်းငိူဝ်ႈ ဢႃႈသူပ်းဢႃႈပၢၵ်ႇ ထွမ်ႇပိူၼ်ႈၵူၺ်း။ ၵဵပ်းထွၼ် ၽိုၼ်လိၵ်ႈမၢႆ 44။ ထတ်း ၵူၼ်းၵမ်ႈပႃႈၼမ်ၼႆႉ ဢမ်ႇသူႈၵႆႉလႃႈလီ ထတ်းထိၼ်ၶိုၼ်းတူဝ်ၸဝ်ႈၵဝ်ႇ။ ၽွင်းမိူဝ်ႈတိုၵ်ႉႁႃလွင်ႈမၢၼ်ႇမႅၼ်ႈ တိုၵ်ႉႁႃတၢင်းမေႃယူႇၼၼ်ႉ တိုၼ်းလူဝ်ႇလႆႈထတ်းထိၼ်တူၺ်းတူဝ်ၸဝ်ႈၵဝ်ႇယူႇ။ ၵမ်ႈပႃႈၼမ်ၼႆႉ ၵႆႉၵႂႃႇယုမ်ႇဢဝ်တၢင်းႁူႉၼႂ်းပပ်ႉလိၵ်ႈ ဢိၵ်ႇလူၺ်ႈတၢင်းႁူႉတမ်ႈဢူၺ်းၵေႃႉၸဝ်ႈၵဝ်ႇၼၼ်ႉသေ ၵိူဝ်းမၢင်ထၢင်ႇဝႃႈ ဢၼ်ၼၼ်ႉမၢၼ်ႇမႅၼ်ႈယဝ်ႉၼႆ ဢမ်ႇၶၢမ်ႇယၢပ်ႇထတ်းထိၼ်တူၺ်းလႄႈ ၸင်ႇလိူၵ်ႈယၢင်ႈသဵၼ်ႈတၢင်းၽိတ်းၵႂႃႇယူႇ။ ၵွပ်ႈသင်လႄႈယၢင်ႈၽိတ်း။ ယွၼ်ႉပိူဝ်ႈၸဝ်ႈၵဝ်ႇၶၢၼ်ႉဢိူၼ်လႄႈပိူင်ၼိုင်ႈ၊ ယွၼ်ႉပိူဝ်ႈၸဝ်ႈၵဝ်ႇၸွမ်းၵၢင်ၸႂ်ၸဝ်ႈၵဝ်ႇလႄႈပိူင်ၼိုင်ႈ၊ ယွၼ်ႉပိူဝ်ႈဢမ်ႇႁတ်းပၢၵ်ႈပႅတ်ႈ ဢၼ်ၵူၼ်းထၢၼ်ႈသုင်ၶဝ် ႁပ်ႉၶၢမ်ႇဝႆႉၼၼ်ႉလႄႈပိူင်ၼိုင်ႈ။ ၸင်ႇၸၢင်ႈသိုပ်ႇၸပ်းၸွမ်းႁွမ်းလူၺ်ႈတၢင်းၽိတ်းၵႂႃႇတိၵ်းတိၵ်းယူႇ။ တၢင်းၽိတ်းႁိုင်ၼၼ်ႉ တၢင်းၽိတ်းႁိုင်ႁီးၼၼ်ႉ ၸၢင်ႈထၢင်ႇပဵၼ်ဢၼ်မၢၼ်ႇမႅၼ်ႈၵႂႃႇယူႇ။ လွင်ႈဢၼ်မေႃတူၺ်းၽိတ်းႁၼ်ၽိတ်းၼၼ်ႉ ပေႃးႁိုင်မႃး ၵႆႉလႄႇထၢင်ႇၸႂ်ႈတႄႉၵႂႃႇယူႇ။ တင်ႈတူဝ် တႃႇတေပူၵ်းတင်ႈတၢင်းႁၼ်ထိုင်ၸဝ်ႈၵဝ်ႇ ဢၼ်မၼ်ႈၵႅၼ်ႇၼႅၼ်ႇၼႃ ၼိုင်ႈဢၼ်ၼၼ်ႉ ၸဝ်ႈၵဝ်ႇတၵ်းတေလႆႈထတ်းသၢင် ၶုပ်းၶူၼ်ႉဝူၼ်ႉၶွပ်ႈ ၸႅၵ်ႇၽႄလီလီယူႇ။ ထၢင်ႇထိူမ် ၸဝ်ႈၵဝ်ႇလၢတ်ႈၵႂၢမ်းမိူဝ်ႈလႂ်သေဢမ်ႇဝႃႈ ယႃႇပေႁႂ်ႈပႃးလွင်ႈထၢင်ႇထိူမ် ၼိူဝ်ၽိဝ်မၼ်းၼၼ်ႉလႃးလႃး။ ယႃႇပေၸွမ်းၽၢႆႇလင်လွင်ႈထၢင်ႇတႂ်ႈထၢင်ႇၼိူဝ်။ ယႃႇႁႂ်ႈႁူႉတူၵ်းလိုၼ်း ၸဝ်ႈၵဝ်ႇၶႂ်ႈလႆႈဢၼ်လႂ် ၶႂ်ႈႁႂ်ႈပဵၼ်ၼင်ႇႁိုဝ်ၼႆ ၶတ်းၸႂ်ႁႂ်ႈႁူႉႁၼ်ၸဝ်ႈၸဝ်ႈတႃႉ။ သင်ဝႃႈပႆႇၸၢင်ႈႁူႉၼႆ ၶတ်းၸႂ်ႁႂ်ႈႁူႉ ယႃႇပေႁႂ်ႈတူၵ်းလိုၼ်းၼႃႇၽႅဝ်။ ၽူႈၼႄတၢင်း ၺၢၼ်ႇပၢႆးဝူၼ်ႉၼႆႉ ဢမ်ႇၸၢင်ႈၽိတ်းၼႆ ဢမ်ႇဝႃႈလႆႈ။ ၵူၺ်းၵႃႈ ၺၢၼ်ႇပၢႆးဝူၼ်ႉၼႆႉ ႁူႉတၵ်းၵႃႈ တၵ်းတေပဵၼ် ၽူႈၼႄတၢင်းၸဝ်ႈၵဝ်ႇ ႁႂ်ႈမီးတၢင်းၽိတ်း လဵၵ်ႉၵႄႇဢေႇမၢင်ၼၼ်ႉယူႇ။ ယႃႇယုမ်ႇလိပ်း လွင်ႈတၢင်းၼႂ်းပပ်ႉလႄႈ ဢၼ်ပိူၼ်ႈလၢတ်ႈၼၼ်ႉ တေၸၢင်ႈမႃးၵုမ်းၸွႆႈပၼ် ၺၢၼ်ႇပၢႆးဝူၼ်ႉယူႇ။ ၵူၺ်းၵႃႈ ဢၼ်ၼႂ်းပပ်ႉလၢတ်ႈလႄႈ ဢၼ်ပိူၼ်ႈလၢတ်ႈၼၼ်ႉ ယႃႇပေယုမ်ႇလိပ်းယုမ်ႇလႅင်။ ၵဵပ်းထွၼ် ၽိုၼ်လိၵ်ႈမၢႆ 45။ သုၼ်ႇလႆႈသုၼ်ႇပဵၼ် ဢၼ်ပဵၼ်မႃး မီးမႃးၼၼ်ႉ ဢဝ်ၸႂ်ႉတိုဝ်း ႁႂ်ႈမီးၽွၼ်းလီၵႂႃႇတႃႉ။ ၵဵပ်းထွၼ် ၽိုၼ်လိၵ်ႈမၢႆ 46။ ၵၢၼ်ပိၼ်ႇၵူၼ်း။ ၼႂ်းလေႃးၵႃႉၼႆႉ ၵၢၼ်ငၢၼ်းဢၼ်ၸၢင်ႈႁဵတ်းႁႂ်ႈၵူၼ်းၸၢႆးၵေႃႉၼိုင်ႈ ယဵၼ်းပဵၼ်ၵူၼ်းမိူၵ်ႈၵႂႃႇ ၵေႃႈမီးၼင်ႇၼၼ်။ တၢင်းမူၼ်ႈသိူဝ်း ဢၼ်ႁဵတ်းႁႂ်ႈၵူၼ်းၸၢႆးၵေႃႉၼိုင်ႈ ယဵၼ်းပဵၼ်ၵူၼ်းယုတ်ႈၵႂႃႇၵေႃႈ မီးယူႇၼင်ႇၵဝ်ႇ။ ၵူၼ်းၸၼ်ႉတႅမ်ႇ၊ ၵူၼ်းဢၼ်ၵိၼ်လဝ်ႈမဝ်းသေႇ၊ ၵူၼ်းႁေႃႈလေႃႉၶေႉၶဵင်ႇၵၼ်၊ ၵူၼ်းလိုပ်ႈထိူၼ်ႇ၊ ၵူၼ်းၶီႇမႃႉၶေႉၶဵင်ႇၵၼ် ၸိူဝ်းၼႆႉ ပေႃးဢဝ်ပေႃႈပေႃႈဝႃႈၸိုင် မၼ်းၸၼ်ႉတႅမ်ႇသေ ၵူၼ်းယဵပ်ႉသွၵ်းတိၼ် ၵူၼ်းယဵပ်ႉၶူဝ်းလူးၵွၼ်ႇ။